ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 9 လိူၼ်ဢေႇပရႄႇ ပီ 2025၊ လိူၼ် 5 ၶိုၼ်ႈမႃး ဝႃႈလႆႈယူႇ 12 ၶမ်ႈ။ ၼႂ်းပၢင်ၸၢင်ႈတိုၵ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ႉယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသၢမ် တီႈဢိူင်ႇၵၢတ်ႇၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်ၶၢဝ်းယၢမ်း ၵၢင်ၼႂ် ပၢႆးၶိုၼ်ႈ 8 မူင်း တေႃႇထိုင် 10 မူင်း ၼႆႉ ၶၢဝ်းတၢင်း 2 ၸူဝ်ႈမူင်းၼႆႉၼႆၵေႃႈ ႁဝ်းတေလႆႈမႃးသပ်းလႅင်းလႄႈ လႆႈမႃးၸၢင်ႈတိုၵ်းၵမ် ဢၼတ်ႉတဝိပတ်ႉသၼႃႇ ၵႂႃႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈလပ်းႁူၼိူဝ်ႉ ပိုတ်ႇၺၢၼ်ႇပိင်ႇၺႃႇ ဢဝ်မိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုၵ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ ၼႂ်းတီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ႁိုဝ် ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်းၵိူတ်ႇလႅပ်ႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ် ၸိုဝ်ႈၸႂ်ႈၺၢၼ်ႇတၢင်းဝူၼ်ႉ ၸိုဝ်ႈၸႂ်ႈႁၼ်သၽေႃး တီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်မႃးၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်လႆႈၼႆႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၼႆၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇဝႅပ်ႈၶိုၼ်းလႄႈၼႆၵေႃႈဢမ်ႇဝႃႈလႆႈ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းလႄႈၼႆၵေႃႈဢမ်ႇဝႃႈလႆႈ။ ပေႃးၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈ ႁူႉဝႃႈတေတၢႆ၊ ပေႃးဢွၵ်ႇယဝ်ႉ မၼ်းၶဝ်ႈၶိုၼ်းၵေႃႈ ႁူႉဝႃႈတေတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈၼႆ တီႈတႄႉမၼ်းၼႆၵေႃႈ ၶႂ်ႈႁႂ်ႈႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ။ သွင်မႃးၼႆ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ပေႃးဝၼ်းတၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ႁဝ်းဢမ်ႇၸၢင်ႈၵႂႃႇၵုမ်းထိင်း ဢမ်ႇၸၢင်ႈၵႂႃႇၸီႉသင်ႇမၼ်းလႆႈ၊ ယွၼ်ႉဝႃႈမၼ်းဢမ်ႇၸႂ်ႈၶွင်ႁဝ်း။ ၸႂ်ၼႆႉၵေႃႈ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၵူဝ်တုၵ်ႉၶ မၼ်းၸိူၵ်ႈဢၼ်သုၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶပေႃႇမႃးၵိုဝ်းၵေႃႈဢမ်ႇၵူဝ် သုၶပေႃႇမႃးၵိုဝ်းၵေႃႈဢမ်ႇၸူမ်း။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈယုမ်ႇဝႃႈ တုၵ်ႉၶၼႆႉ မၼ်းဢမ်ႇမၼ်ႈၵိုမ်း သုၶၵေႃႈ မၼ်းဢမ်ႇမၼ်ႈၵိုမ်း။ ၼႆႉ ၵပ်းၼင်ႇဢၼ်ႁဝ်း မီးလွင်ႈတၢင်းယုမ်ႇသမ်ႉ ႁဝ်းယုမ်ႇဝႃႈ သုၶၼႆႉ ၶႂ်ႈမၼ်ႈၵိုမ်း တုၵ်ႉၶၼႆႉ ၶႂ်ႈမၼ်းၵႂႃႇဝႆးဝႆးၼႆႉ။ တီႈတႄႉ တုၵ်ႉၶၵေႃႈလီ သုၶၵေႃႈလီ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းၵႂႃႇ မၼ်းၵေႃႈၵႂႃႇႁင်းမၼ်းၵူၺ်း။ ၵူၺ်းၵႃႈ ၼႃႈတီႈပုၼ်ႈၽွၼ်းႁဝ်းၼၼ်ႉၼႆႉ ဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ ႁဝ်းလူဝ်ႇမီးလွင်ႈတၢင်းၶတ်းၸႂ် မီးလွင်ႈတၢင်းဢထိထၢၼ်ႇ မီးလွင်ႈတၢင်းဝီႇရိယ ႁဵတ်းသင်ၵေႃႈ ႁဝ်းလူဝ်ႇလႆႈမီးပဝ်ႉမၢႆ မီးၶေႃႈယိူင်းဢၢၼ်း ႁဵတ်းၵၢၼ်သင်သေၵေႃႈယဝ်ႉ ယႃႇႁႂ်ႈႁဝ်းပႃးၸႂ် ပႃးၶေႃးလွင်ႈၵၢၼ်ဢၼ်ႁဝ်းႁဵတ်း။ မၼ်းႁဵတ်းသင်ၵေႃႈ ၸင်ႇတေလီ ၸင်ႇတေၶိုၼ်ႈယႂ်ႇမႂ်ႇသုင်။ မဵဝ်းႁဵတ်းႁႆႈၵေႃႈ မၼ်းတေလႆႈဢႃႈ၊ ႁဵတ်းၼႃးၵေႃႈ တေလႆႈၼႃး၊ ႁဵတ်းႁႆႈတေလႆႈႁႆႈ တေလႆႈဢၼ်လွင်ႈမၢၵ်ႈ ဢၼ်ႁဝ်းလႆႈပုၵ်ႇသွမ်ႈသင်ဝႆႉၵေႃႈ မၼ်းတေတဵမ်ထူၼ်ႈဢႃႈ။ ပေႃးႁဝ်းပႃးၸႂ်ပႃးၶေႃး ဢၼ်ႁဝ်းလႆႈႁဵတ်းလႆႈသၢင်ႈၼၼ်ႉ ဢမ်ႇဝႃႈလွင်ႈပၢႆးမၢၵ်ႈမီးလီပဵၼ် ဢမ်ႇဝႃႈလွင်ႈပၢႆးပုၵ်ႇပၢႆးသွမ်ႈ ဢမ်ႇဝႃႈလွင်ႈၵၢၼ်ဢၼ်လႂ်သေဢၼ်လွင်ႈလွင်ႈၼၼ်ႉ မၼ်းမီးလွင်ႈတၢင်းမၼ်းလႄႈ မၼ်းၵေႃႈလႆႈၼၼ်ႉမႃး။ လႄႈၵွပ်ႈပိူဝ်ႈၼၼ်ၼႆႉ မိူၼ်ၼင်ႇမိူဝ်ႈၵူႈပွၵ်ႈပၢၼ် ပုတ်ႉထၶမ်းၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်းတီႈၵျွင်း ၸေႇတဝုၼ်ႇ ၶွင်ဢၼႃႇထပိၼ်ႇတိၵသထေး လႆႈလူႇတၢၼ်းဝႆႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆ မီးပွၵ်ႈၼိုင်ႈၼႆ ၸွင်ႇမီးၼၢင်းၽီ ဝႅတ်ႉလွမ်ႉဝႆႉၶုၼ်ၽီၼႃႇ၊ ၶုၼ်ၽီၼိုင်ႈၸဝ်ႈ ၼၢင်းၽီယူႇ 50 ၼၼ်ႉ။ ၵမ်းၼႆႉ ယူႇယူႇ မၼ်းသမ်ႉၶိုၼ်ႈၵႂႃႇလႄႇတီႈသူၼ်သိူဝ်းလႄႈ ဢဝ်မၼ်းတူၵ်းမႃး။ ပေႃးမၼ်းတူၵ်းမႃးၵေႃႈ မၼ်းၵေႃႈတၢႆဢႃႈ။ တူၵ်းမႃးၵေႃႈ မႃးတႄႇပတိသၼ်ႇထေႇၼႃႇ ၼႂ်းမိူင်းသႃႇဝတ်ႉထီႇၼၼ်ႉ။ ပေႃးမႃးတႄႇပတိသၼ်ႇထေႇ ၼႂ်းမိူင်းသႃႇဝတ်ႉထီႇၼၼ်ႉၼႆ မၼ်းသမ်ႉတွင်းၸၢတ်ႈမၼ်းၶိုၼ်း၊ တွင်းၸၢတ်ႈလင်ပူၼ်ႉမႃး တီႈမၼ်းယၢမ်ႈပဵၼ်သင် မၼ်းယၢမ်ႈပဵၼ်ၼၢင်းၽီမႃးၼႆလႄႈ ၵွပ်ႈပိူဝ်ႈမၼ်းၶုၵ်းၸႂ်လႆႈ ၶႂ်ႈၵႂႃႇပဵၼ်ၽီၶိုၼ်း ၶႂ်ႈၵႂႃႇပဵၼ်ၼၢင်းၽီၶိုၼ်းၼႆလႄႈ ထိုင်မိူဝ်ႈမၼ်းယႂ်ႇမႃးယဝ်ႉၼႆၵေႃႈ မၼ်းၵေႃႈမႃးႁဵတ်းဝေႇယႃႇဝိၸ ပတ်းပတ်းၽဵဝ်ႈၽဵဝ်ႈ ၸွမ်းဝတ်ႉၸွမ်းဝႃး ၸွမ်းသွင်ၸဝ်ႈသင်ႇၶႃႇရႁၢၼ်းၶဝ် ၶၢတ်ႇလိူဝ်သင်ဢၼ်လႂ် ဢၼ်လႂ်ပဵၼ်တီႈႁုၵ်ႉတီႈဝိူဝ် ဢၼ်လႂ်မၼ်းပဵၼ်ယိူဝ်ႈယႃႈယိုၵ်းယၢၵ်ႈ တီႈမၼ်းမီးဝႆႉယူႇၼၼ်ႉၼႆၵေႃႈ ပတ်းၽဵဝ်ႈမၼ်းၸိုၼ်ႈပွတ်ႇၶၢဝ်သႂ် ႁဵတ်းဝေႇယႃႇဝိၸ ၵူႈၸိူဝ်ႉၵူႈလွင်ႈ ႁႂ်ႈမၼ်းပေႃးလႆႈတဵမ်ထူၼ်ႈၵႂႃႇ။ ပေႃးဝႃႈယဝ်ႉၵမ်းလႂ်ၵမ်းလႂ်ၼႆၵေႃႈ ပေႃးမၼ်းယဝ်ႉတူဝ်ႈၵႂႃႇ ဝၼ်းလႂ်ဝၼ်းလႂ်ၼႆၵေႃႈ ဢထိထၢၼ်ႇ ဢထိထၢၼ်ႇဝႃႈ ၽွၼ်းလီတီႈဢၼ်ၶႃႈလႆႈမႃးႁဵတ်းဝေႇယႃႇဝိၸၼႆႉၼႆ ဝၢႆးသေၸၢတ်ႈၼႃႈမႃးၼႆႉ ႁႂ်ႈၶႃႈၶိုၼ်းၵႂႃႇၵိူတ်ႇၶိုၼ်းမိူင်းၽီၶိုၼ်း ႁႂ်ႈၵႂႃႇၸူးဢၼ်ၸဝ်ႈၽူဝ်ၶႃႈၶိုၼ်း ဢၼ်ယူႇၼႂ်းမိူင်းၽီၼၼ်ႉ။ မၼ်းၵေႃႈသူးတွင်းတီႈၼႆႈတိၵ်းတိၵ်းဝႃႈ။ ပေႃးမၼ်းသူးတွင်းတီႈၼၼ်ႈ ႁဵတ်းယူႇၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼႆႉၵေႃႈ ပိူၼ်ႈၵေႃႈပေႃးတွင်းမၼ်း တင်းသဵင်ႈဢၼ်ၸဝ်ႈသင်ႇၶႃႇရႁၢၼ်းၶဝ်ၼၼ်ႉ။ ထိုင်မိူဝ်ႈဢသၢၵ်ႈမၼ်း 50 ပၢႆမႃးယဝ်ႉၼႆႉ ဢဝ်မၼ်းတၢႆပႅတ်ႈ။ ပေႃးမၼ်းတၢႆပႅတ်ႈယဝ်ႉၼႆႉ ၶဝ်လႆႈယိၼ်းဝႃႈမၼ်းတၢႆပႅတ်ႈယဝ်ႉၼႆႉၵေႃႈ ၶဝ်ၵေႃႈၸွမ်းသေလၢႆမၼ်း ၸွမ်းသေလၢႆမၼ်းဝႃႈ ဢေႃႈ မိူဝ်ႈလဵဝ်ၼႆႉ ၵႂႃႇပဵၼ်သင်ၵေႃႈဢမ်ႇႁူႉ ၵႆႉတႄႉ တၵႃႇမႄႈဢွၵ်ႇၼႆႉၼႆႉ မႃးၵေႃႈ ပတ်းပတ်းၽဵဝ်ႈၽဵဝ်ႈ လႄႈၵေႃႈ ပေႃးၸိုၼ်ႈပွတ်ႇၶၢဝ်သႂ်ၵႂႃႇသဵင်ႈသဵင်ႈ ၶဝ်ၵေႃႈၸွမ်းသေလၢႆ မၼ်းယင်း တိုၵ်ႉဢႃႇယု 50 ၵူၺ်းၼႆႉ ႁႂ်ႈၵိုင်ႉၵၢင်ႉတၢႆပႅတ်ႈ။ ပေႃးၶဝ်ဢုပ်ႇဢူဝ်းၵၼ်ၸိူင်ႉၼၼ်ယဝ်ႉၼႆ ၽြႃးပဵၼ်ၸဝ်ႈလႆႈၶိုတ်းယိၼ်း ၽြႃးပဵၼ်ၸဝ်ႈၵေႃႈႁွင်ႉထၢမ်ၶဝ် သူဢုပ်ႇၵၼ်လွင်ႈသင်ၼႆ ဢုပ်ႇၵၼ်လွင်ႈၼၢင်း ဢၼ်ၵႆႉမႃးႁဵတ်းဝေႇယႃႇဝိၸႁဝ်း ပေႃးမၼ်းႁဵတ်းမိူဝ်ႈလႂ်ၵေႃႈ မၼ်းသူးတွင်း ၶႂ်ႈၵႂႃႇပဵၼ်ၼၢင်းၽီ မိူဝ်ႈလဵဝ်မၼ်းၵႂႃႇယူႇတီႈလႂ် ႁွတ်ႈတီႈလႂ်ယဝ်ႉၶႃႈ ၽြႃးပဵၼ်ၸဝ်ႈႁဝ်းၼႆ မၼ်းၵေႃႈၵႂႃႇႁွတ်ႈၶိုၼ်ႈမိူင်းၽီယဝ်ႉဝႃႈ ဝႃႈ။ ၵွပ်ႈပိူဝ်ႈသင်ၼႃႇ ႁဵတ်းဢၼ်လႂ်ၵေႃႈ မၼ်းမီးလွင်ႈတၢင်းၶေႃႈယိူင်းဢၢၼ်းဝႆႉၵေႃႈ မၼ်းတိုၼ်းလႆႈဝႃႈ။ မိူၼ်ၼင်ႇႁဝ်းဝႃႈ တူဝ်ယၢင်ႇတူဝ်တႅၵ်ႈ ၼၢင်းၽီၼႆႉၵေႃႈ မိူၼ်ၼၼ်ၼၼ်ႉၵေႃႈ ပေႃးၵႂႃႇႁွတ်ႈထိုင်ၼႆႉ မီးမွၵ်ႈၵႃႈၵမ်းၼိုင်ႈ မွၵ်ႈၵႃႈၶိုင်ႈဝၼ်းဝႃႈ။ ၵမ်းၼႆႉ ၶုၼ်ၽီ မၼ်းၸင်ႇလႆႈထၢမ်ဝႃႈ ႁဵတ်းသင်ၼႃႇၼၢင်း မိူဝ်ႈၸဝ်ႉယင်းဢမ်ႇႁၼ်ၼႆ ႁၢႆၵႂႃႇတၢင်းလႂ်မႃးၼႆ မၼ်းၵေႃႈလဝ်ႈၶႆႈၼႄၽူဝ်မၼ်းဝႃႈ ၶႃႈၼၢင်း တၢႆလူင်းၵႂႃႇၵိူတ်ႇၶိုၼ်းမိူင်းၵူၼ်း ဢသၢၵ်ႈပေႃးလႆႈ 50 ပၢႆယဝ်ႉ ၶႃႈပေႃးမီးလုၵ်ႈလၢႆၵေႃႉၼႆ။ မိူဝ်ႈၶၢဝ်းယၢမ်း ဝၼ်းၼိုင်ႈၶဝ် ၼႂ်းမိူင်းၽီ တႃႇဝတိင်ႇသႃႇၼႆႉ သမ်ႉပဵၼ်ယူႇ 100 ပီ မိူင်းၶူင်းၵၢင်ၼၼ်ႉၼႃႇ။ ဢၼ်ၼႆႉမၼ်းတၼ်းလႆႈယူႇၶိုင်ႈဝၼ်း မိူင်းၽီၵူၺ်းဝႃႈ တေႃႇတေႁၢႆၵႂႃႇၶိုင်ႈဝၼ်းၵူၺ်းဝႃႈ။ ၶဝ်ၸင်ႇယူႇလူၺ်ႈၵႂၢမ်းပမႃႇတႁႃႉၼႆဝႃႈ။ ၼႂ်းမိူင်းၵူၼ်းၶဝ်ၼၼ်ႉၼႆႉ ဢူဝ်း ၶဝ်ယူႇလူၺ်ႈၵႂၢမ်းပမႃႇတၶႃႈၼႆ။ ၶဝ်ဢၢပ်ႈမိူၼ်ၼင်ႇတီႈဢမ်ႇထဝ်ႈ ဢၢပ်ႈတီႈဢမ်ႇပဵၼ် ဢၢပ်ႈတီႈဢမ်ႇတၢႆ။ ၵူၼ်းဢၼ်ႁဵတ်းၵၢၼ်တၢင်းလီၼႆႉၵေႇဝႃႈ ၵူၼ်းဢၼ်ႁဵတ်းၵၢၼ်တၢင်းမိူၵ်ႈတၢင်းတုၸရိူၵ်ႈၼႆႉ မၼ်းၼမ်ၼႃႇၶႃႈဢေႃႈၼႆဝႃႈ။ ႁဝ်းဝႃႈမိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈ မၼ်းတိုၵ်ႉမီးယူႇ ယင်းၼမ်ယူႇဝႃႈ ၵူၼ်းႁဵတ်းတၢင်းမိူၵ်ႈတၢင်းလိူင်ႇတၢင်းဢမ်ႇလီၼၼ်ႉ။ ပေႃးၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ၶၼ်လီတၢင်းၶိုၼ်ႈၵေႃႈဢမ်ႇႁူႉ ၶၼ်လီၼမ်ဝႃႈၼမ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ မိူၼ်ၼင်ႇၼၢင်းၽီၼၼ်ႉၼႆၵေႃႈ ႁဝ်းဢဝ်ပဵၼ်တူဝ်ယၢင်ႇမၼ်းၼႆလႄႈ ၵွပ်ႈပိူဝ်ႈမၼ်းႁူႉထိုင်ၸၢတ်ႈလင်ပၢၼ်ၵွၼ်ႇမၼ်းၼႆလႄႈ ၵွပ်ႈပိူဝ်ႈလူဝ်ႇႁဵတ်းၵုသူဝ်ႇ ႁဵတ်းၵၢၼ်တၢင်းလီ ႁဵတ်းၵႃႇယၵုသူဝ်ႇ ဝၸီႇၵုသူဝ်ႇ ၸိူဝ်းၼႆႉ ႁဵတ်းဝေႇယႃႇဝိၸ ၸိူဝ်းၼႆႉၵေႃႈ သူးတွင်းမုင်ႈမွင်း ႁႂ်ႈလႆႈဝႃႈ ၸွတ်ႇထိုင်မိူင်းၽီၼႆၵေႃႈ သမ်ႉၶိုၼ်းပွၵ်ႈၶိုၼ်းမိူဝ်းႁွတ်ႈမိူင်းၽီၶိုၼ်းၼၼ်ႉၵေႃႈ ၸင်ႇဝႃႈ ဢၼ်လႂ်သေၵေႃႈယဝ်ႉ ယႃႇႁဵတ်းၵၢၼ် ဢၼ်ႁဝ်းႁဵတ်းၼၼ်ႉ ႁဝ်းလူဝ်ႇလႆႈႁူႉၼၼ်ႉ၊ ဢၼ်ႁဝ်းႁူႉၼၼ်ႉ ႁဝ်းလူဝ်ႇလႆႈႁဵတ်းၼၼ်ႉၼႃႇ။ ႁဝ်းႁဵတ်းယူႇဢမ်ႇႁူႉၼႆၵေႃႈ ႁဵတ်းသင်ၵေႃႈမၼ်း ႁဵတ်းသင်ဢမ်ႇႁူႉ ဢမ်ႇႁူႉသမ်ႉႁဵတ်းယူႇၵေႃႈ ပွင်ႇဝႃႈမၼ်းတႃမွတ်ႇယူႇ မၼ်းငိူဝ်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ၼႂ်းသဵၼ်ႈတၢင်းႁဝ်းၼႆႉ မၼ်းမီးယူႇႁႃႈသဵၼ်ႈၼႃႇ တႃႇတေဢွၼ်ႁဝ်းၵႂႃႇၼႆႉ။ သဵၼ်ႈထူၼ်ႈၼိုင်ႈၼၼ်ႉ မၼ်းတေဢွၼ်ႁဝ်းတူၵ်းတၢင်းတႂ်ႈ ဢပႄႇသီႇၽုမ်ႇမိၼၼ်ႉ သတ်းတိရိတ်ႉသၢၼ်ႇ ပဵတ်ႉတ ဢသုရၵၢႆႇ ၼႃးရၢႆးၼႆႉ ပဵၼ်သဵၼ်ႈတၢင်းႁဵတ်းတုၸရိူၵ်ႈ ၵၢၼ်မိူၵ်ႈၵၢၼ်ဢမ်ႇလီ။ ဢၼ်ၼၼ်ႉ ပေႃးႁဝ်းႁဵတ်းၼႆၵေႃႈ မၼ်းတေၵႂႃႇတၢင်းတႂ်ႈ။ ပေႃးႁဝ်းႁဵတ်းၵၢၼ်တၢင်းလီ မီးတႃႇၼ မီးသီႇလၼႆၵေႃႈ ႁဝ်းတေဢွၼ်ၶိုၼ်းၵိူတ်ႇပဵၼ်ၵူၼ်းၶိုၼ်းၼႆႉ။ ပေႃးၵႃႈတႃႇတေၵိူတ်ႇပဵၼ်ၵူၼ်းၼႆႉ တေလႆႈမီးသိၼ်သီႇလႁႃႈသဵၼ်ႈၼႆႉ တဵမ်ထူၼ်ႈၵွၼ်ႇၼေႃႈ။ လိူဝ်သေၼၼ်ႉ ပေႃးလႆႈၵိူတ်ႇပဵၼ်ၵူၼ်း မၢင်မီးလီပဵၼ်လႆႈသင် လႆႈၵႂႃႇပဵၼ်ၽီ။ ၸိူဝ်းၼႆႉၵေႃႈ တေလႆႈမီးၸႂ်ၵႂၢင်ႈဝႃႈ တေလႆႈမီးၸႂ်ၽိူဝ်ႇၽႄႈတႃႇပိူၼ်ႈဝႃႈ ဢမ်ႇၸႂ်ႈဝႃႈ ႁၼ်တူဝ်ၸဝ်ႈၵဝ်ႇႁင်းၵူၺ်းၵေႃႈ တေလႆႈမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇတေႃႇပိူၼ်ႈ တေလႆႈမီးၸႂ်ၵႂၢင်ႈ မီးၸႂ်ပရႁိတၼၼ်ႉ တေလႆႈပဵၼ်ၶုၼ်ၽီၼၢင်းၽီလႆႈဝႃႈ။ ပေႃးမီးပုၼ်ႈတႃႇတူဝ်ၸဝ်ႈၵဝ်ႇၵူၺ်းၼႆတႄႉၵေႃႈ မၼ်းပဵၼ်ၶုၼ်ၽီၼၢင်းၽီလႆႈဝႃႈ။ ႁဝ်းဝႃႈပိူင်တႅၵ်ႈမၼ်းမိူၼ်ၼင်ႇၼၢင်းၽီၼႆၼႆႉၵေႃႈ မၼ်းဢမ်ႇၸႂ်ႈႁဵတ်းပုၼ်ႈတႃႇ ၵေႃႉလႂ်ၵေႃႉၼၼ်ႉ မၼ်းဢမ်ႇၸႂ်ႈႁဵတ်းပုၼ်ႈတႃႇတူဝ်မၼ်းၵူၺ်း မၼ်းႁဵတ်းပုၼ်ႈတႃႇၵူၼ်းတင်းမူတ်းတင်းသဵင်ႈ ႁဵတ်းပုၼ်ႈတႃႇၸဝ်ႈသင်ႇၶႃႇရႁၢၼ်းၶဝ်တင်းသဵင်ႈ ၼင်ႇႁိုဝ်ပိူၼ်ႈတေမႃးယူႇမႃးသဝ်း ၼင်ႇႁိုဝ်ပိူၼ်ႈတေၶဝ်ႈႁွင်ႈၼမ်ႉႁွင်ႈသင် ၼင်ႇႁိုဝ်ပိူၼ်ႈတေၶဝ်ႈမႃးဝတ်ႉဝႃးၽႃသိူဝ်ႇလႄႈ မၼ်းပေႃးတေလီလူလီတူၺ်းလီငၢမ်းၼၼ်ႉၼႆၵေႃႈ မၼ်းၵေႃႈႁၼ်ပုၼ်ႈတႃႇၵူၼ်းတင်းၼမ် ၼင်ႇႁိုဝ်ပိူၼ်ႈတေဢမ်ႇၸၢင်ႈမႃးသႄႉမႃးၼႄးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉလႄႈ ၼႆႉပိူၼ်ႈႁွင်ႉဝႃႈ ႁဵတ်းပုၼ်ႈတႃႇပရႁိတ ပုၼ်ႈတႃႇၵူၼ်းတင်းၼမ် ဢမ်ႇၸႂ်ႈပုၼ်ႈတႃႇၵေႃႉလႂ်ၵေႃႉၼိုင်ႈ။ မၼ်းတေလႆႈၸႂ်ၵႂၢင်ႈၸႂ်ယႂ်ႇ ႁဵတ်းပုၼ်ႈတႃႇၵူၼ်းဝၢၼ်ႈၵူၼ်းၶူင်ႇ ႁဵတ်းပုၼ်ႈတႃႇၵူၼ်းၼႂ်းႁေႃၼႂ်းႁိူၼ်းၼႆႉၼႃႇ။ ပေႃးယူႇၼႂ်းႁိူၼ်းၵေႃႈ ႁဵတ်းပုၼ်ႈတႃႇၵူၼ်းၼႂ်းႁေႃၼႂ်းႁိူၼ်းၼႆႉ ပေႃးၵတ်းယဵၼ်၊ ပေႃးယူႇၼႂ်းဝၢၼ်ႈၼႆႉၵေႃႈ ႁဵတ်းပုၼ်ႈတႃႇၵူၼ်းၼႂ်းဝၢၼ်ႈၼႆႉ ပေႃးၵတ်းယဵၼ်၊ ပေႃးယူႇၼႂ်းမိူင်းၼႆႉၵေႃႈ ႁဵတ်းပုၼ်ႈတႃႇၵူၼ်းၼႂ်းမိူင်းၼႆႉ ပေႃးၵတ်းယဵၼ်။ ဢၼ်ၼႆႉ ပုၼ်ႈတႃႇတေပဵၼ်ၽီၼႆႉ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ။ ႁဝ်းဝႃႈ ပုၼ်ႈတႃႇၵမ်သိၼ်ၵမ်ထမ်းၼႆႉ မၼ်းပုၼ်ႈတႃႇတူဝ်ၸဝ်ႈၵဝ်ႇၵူၺ်းၼႃႇ၊ ဢမ်ႇၸၢင်ႈၽိူဝ်ႇၽႄႈၽႂ်လႆႈၼႃႇ ဢၼ်ၵမ်သိၼ်ၼၼ်ႉ။ ၵူၺ်းၵႃႈ ၵၢၼ်ႁဵတ်းပုၼ်ႈတႃႇၵူၼ်းတင်းၼမ်ၼႃႇ ပုၼ်ႈတႃႇဢၼ်ၵူၼ်းတေယူႇတေသဝ်း တေၵႂႃႇတေပႆ ၵႂႃႇလႆႈမႃးလူမ်ၼၼ်ႉ ဢၼ်ပိူၼ်ႈႁိူဝ်ႉပိူၼ်ႈမွႆႈၸိူဝ်းၼႆႉ ပိူၼ်ႈဢွၵ်ႇၶၢဝ်းတၢင်းၸိူဝ်းၼႆႉ ၼႂ်းသဵၼ်ႈတႃႈသၢႆတၢင်း ႁဝ်းတေၵႂႃႇတၢင်းလႂ် သိုပ်ႇတၢင်းလႂ်ၸိူဝ်းၼႆႉ ပေႃးဢၼ်တူဝ်တွၼ်းလိူဝ်ၼၼ်ႉထႅင်ႈၼႆၵေႃႈ မိူၼ်ၼင်ႇ ၶုၼ်ၽီမႃႇၶ ၶုၼ်ၽီသဵတ်ႈၸႃးၼၼ်ႉ ဢၼ်ၼၼ်ႉၵေႃႈ ၶုၼ်သီ 33 ၸဝ်ႈၶဝ်ၼၼ်ႉ ဢၼ်ၼၼ်ႉၵေႃႈ ႁဵတ်းပုၼ်ႈတႃႇၵူၼ်းတင်းၼမ်ဢႃႈ။ မိူၼ်ၼင်ႇၶုၼ်ဢိၼ်း မိူဝ်ႈမၼ်းတိုၵ်ႉသၢင်ႈထႅမ်ပႃႇရမီႇ တႃႇတေပဵၼ်ၶုၼ်ဢိၼ်း တႃႇတေပဵၼ်ၶုၼ်သဵတ်ႈၸႃးၼၼ်ႉၼႆၵေႃႈ မၼ်းၵေႃႈၵႂႃႇပတ်ႉပတ်ႉၽဵဝ်ႈၽဵဝ်ႈ တီႈႁူမ်ႈမႆႉႁူမ်ႈတွၵ်ႇ ၼင်ႇႁိုဝ်ပေႃးပိူၼ်ႈႁိူဝ်ႉလိုဝ်ႈမႃးၼႆ ပိူၼ်ႈတေမႃးလိုဝ်ႈ မၼ်းတေႁၢႆႁိူဝ်ႉႁၢႆမွႆႈၼၼ်ႉၼႆၵေႃႈ မၼ်းၵေႃႈႁဵတ်း။ ပေႃးမၼ်းႁဵတ်းယဝ်ႉ မၼ်းဢၢင်ႈတေၵႂႃႇယူႇ တၢင်ႇၵေႃႉသမ်ႉမႃးယူႇပႅတ်ႈတႄႉ မၼ်းၵေႃႈဢမ်ႇၸႂ်လမ်။ မၼ်းၵေႃႈ ဢေႃႈ လီယဝ်ႉဝႃႈ ၵဝ်ႁဵတ်းၵေႃႈ ယင်းမီးၵူၼ်းၶႂ်ႈယူႇၼႆ ပွင်ႇဝႃႈပဵၼ်ၵုသူဝ်ႇၵဝ်ယဝ်ႉဝႃႈ ၵဝ်တေဢမ်ႇၸႂ်လမ်ႁင်းမၼ်းဝႃႈ။ ၵေႃႈၼႆ ပေႃးၵႂႃႇႁဵတ်းပတ်ႉပတ်ႉၽဵဝ်ႈထႅင်ႈတီႈၼိုင်ႈ ပေႃးႁႃယဝ်ႉမႃးၼႆ ပိူၼ်ႈသမ်ႉမႃးႁိမ်ယူႇဝႃႈ မၼ်းၵေႃႈဢမ်ႇၸႂ်လမ် မၼ်းၵေႃႈႁဵတ်းတီႈတႄႉ မၼ်းၵေႃႈၶႅၼ်းၸူမ်းႁဵတ်းဝႃႈ ၵဝ်ႁဵတ်းၼႆၵေႃႈ ယင်းမီးၵူၼ်းၶႂ်ႈမႃးယူႇမႃးသဝ်းၼႆ ပွင်ႇဝႃႈၵဝ်ၼႆႉလႆႈၵုသူဝ်ႇၼႃႇဝႃႈ။ မၼ်းတိုၼ်းမီးဝႃႈ လွင်ႈတၢင်းဢၼ်ၸႂ်လမ်ၼၼ်ႉ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းပဵင်းပေႃးတိူဝ်ႉ ႁဵတ်းတီႈယူႇတီႈလိုဝ်ႈတီႈသဝ်းၼၼ်ႉၼႆၵေႃႈ ၼင်ႇႁိုဝ်လႄႈ တီႈၵႂႃႇတီႈပႆ ၼႂ်းသဵၼ်ႈတၢင်းသၢႆတၢင်း ဢၼ်ပဵၼ်လုၵ်ႈပဵၼ်ဢုင် တၢင်းၶဝ်ႈဝၢၼ်ႈၶဝ်ႈၶူင်ႇၸိူဝ်းၼၼ်ႉ မၼ်းၵေႃႈဢဝ်မႄးယူႇႁင်းၶေႃမၼ်း ႁင်းၵူၺ်းမၼ်းၼၼ်ႉၼႃႇ။ ၵွပ်ႈပိူဝ်ႈတၢင်းၶဝ်ႈတၢင်းဢွၵ်ႇၼႆႉ မၼ်းယၢပ်ႇၼႃႇ ပဵၼ်လုၵ်ႈပဵၼ်ဢုင် ပဵၼ်ၼမ်ႉသႄႉၼမ်ႉသင်ၸိူဝ်းၼႆႉ မၼ်းၵေႃႈၵႂႃႇမႄးႁဵတ်းႁႂ်ႈၼင်ႇႁိုဝ် မၼ်းပေႃးတေၵႂႃႇငၢႆႈမႃးလူမ် ၼင်ႇႁိုဝ်ၵူၼ်းတေၵႂႃႇငၢႆႈ သတ်ႉတဝႃႇတေၵႂႃႇငၢႆႈၼၼ်ႉၼႆၵေႃႈ မၼ်းၵေႃႈႁဵတ်းၵႂႃႇႁင်းမၼ်းၸိူင်ႉၼၼ်ၼႃႇ။ ၵေႃႈၼႆ ၸင်ႇလႆႈမီးဢူၺ်းၵေႃႉ ၼႂ်းဝၢၼ်ႈလဵဝ်ၵၼ်ၼႃႇ မီးယူႇ 32 ၵေႃႉ မႃးထၢမ်မၼ်းဝႃႈ သူႁဵတ်းသင်ၼႆၼႆႉ မႂ်းႁဵတ်းလွင်ႈသင်ဢၼ်ၼႆႉ ၵၢၼ်ၵေႃႈဢမ်ႇႁဵတ်း ဢၼ်မႂ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉ ဢမ်ႇလႆႈသင်လူး တေႁဵတ်းႁဵတ်းသင်လႃႇ။ ဢၼ်ၼႆႉၵဝ်ႁဵတ်းတၢင်းၵႂႃႇမိူင်းၽီ ပေႃးၵဝ်ႁဵတ်း ၵဝ်တေလႆႈပဵၼ် ၵဝ်တေလႆႈၵႂႃႇယူႇမိူင်းၽီ ယွၼ်ႉပိူဝ်ႈၼၼ်ၼႆႉ ၵဝ်ႁဵတ်းလူၺ်ႈလွင်ႈပရႁိတ ပုၼ်ႈတႃႇၵူၼ်းတင်းၼမ် တေၵႂႃႇလႆႈမႃးလူမ်ၼၼ်ႉ ၵဝ်မီးလွင်ႈတၢင်းယိူင်းဢၢၼ်းႁဵတ်းၼႆႉ ၵွပ်ႈပိူဝ်ႈၵဝ်ၶႂ်ႈၵႂႃႇႁွတ်ႈထိုင်မိူင်းၽီၼႆႉ။ ပေႃးပဵၼ်ၼၼ်ၼႆ ၸွင်ႇႁဝ်းႁဵတ်းၸွမ်းလႆႈယူႇႁႃႉ လႆႈၵႃႈ ၸၢင်ႈၵႂႃႇပႆထႅင်ႈ ပေႃးသူမီးၸႂ်ၵေႃႈ မႃးလႄႈ ႁဵတ်းၸွမ်းၵၼ် ဢွၼ်ၵၼ်ႁဵတ်းၼႃႇ။ ၸင်ႇႁွင်ႉဝႃႈ ၶုၼ်မႃႇၶၼႆႉ ပိူၼ်ႈႁွင်ႉၶုၼ်ၽီ 33 ၸဝ်ႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းႁေႃး တီႈပၼ်ၽႂ်လႃႇ ႁေႃးပၼ်ၶုၼ်မၼ်ႇလၶဝ် ဢၼ်တီႈမၼ်းယုမ်ႇ ဝႃႈမိူင်းၽီမီး ဢမ်ႇမီး ဢၼ်ဝႃႈၼၼ်ႉ မၼ်းယုမ်ႇ မၼ်းၸင်ႇတေဢဝ်လွင်ႈဝတ်ႉထုၶုၼ်ၽီၼၼ်ႉ မႃးႁေႃးပၼ်ၼႃႇ။ ပေႃးႁေႃးပၼ်ၵေႃႈ ၵပ်းၵၢႆႇလူၺ်ႈလွင်ႈပိုၼ်းၶွင်ၶုၼ်သဵတ်ႈၸႃး ပိုၼ်းၶွင်ၶုၼ်ၽီၼၼ်ႉ ၶဝ်မီးယူႇ 33 ၸဝ်ႈ 33 ၵေႃႉၼၼ်ႉၼႃႇ။ ဢွၼ်ၵၼ်ႁဵတ်းသဵၼ်ႈတႃႈသၢႆတၢင်း မိူဝ်ႈၵေႃႉလဵဝ်ႁဵတ်းတႄႉ မၼ်းၼၢၼ်းယဝ်ႉၼႃႇ။ ၵေႃႈၼႆ မၼ်းမီးပဵၼ် 33 ၵေႃႉၵေႃႈ မၼ်းၸဵဝ်းယဝ်ႉ။ ဢၼ်ဝႃႈတၢင်းၶဝ်ႈဝၢၼ်ႈၶဝ်ႈၶူင်ႇၵေႃႈ ပဵၼ်ဢၼ်ယဝ်ႉငၢႆႈၵႂႃႇတႄႉတႄႉၼၼ်ႉၼႃႇ။ မီးၶေႃမီးသဵင်မီးသင်ၵေႃႈ ၽႂ်ႁဵတ်းလႆႈဢၼ်လႂ်ၵေႃႈ ႁဵတ်းၵႂႃႇၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆ ပူႇၵၢင်ႉပူႇၵႄႇ ဢုၵ်ႉၵထ ၵူၼ်းဢုပ်ႉ ဢိူင်ႇၶဝ်ၼၼ်ႉ သမ်ႉမႃးဝႃႈ ၶဝ်ၸိူဝ်းၼႆႉ ၶဝ်ၵႆႉၼႃႇ ၶဝ်ဝႃႈငၢႆႈၼႃႇ။ မၼ်းၵေႃႈၵႂႃႇသေႃႇသူၼ်းၶဝ်ဝႃႈ မႃး ႁဝ်းမိူဝ်းဢွၼ်ၵၼ်ၵႂႃႇႁႃပႃ ႁႃၵႂၢင် ႁႃပႃ ႁႃထိူၼ်ႇ ႁဝ်းတေလႆႈၵိၼ်ဢိူဝ်ႈ ႁဝ်းတေလႆႈပျေႃႇဢိူဝ်ႈ။ ပေႃးႁႃမႃးၼႆ ႁဝ်းလူဝ်ႇလႆႈၵိၼ်ၼမ်ႉယႃၼမ်ႉလဝ်ႈၵၼ်။ တႃႇႁဝ်းမိူဝ်းႁႃလွင်ႈတၢင်းမူၼ်ႈတၢင်းပျေႃႇတၢင်းသိူဝ်းၼႆႉ တေၵတ်းယဵၼ်ၵိုတ်းၼႆ။ ဢၼ်ၼႆႉ သူမႃးႁဵတ်းၸိူင်ႉၼႆၼႆႉ မၼ်းတေမီးဢၵျူဝ်းသင်ၵေႃႈ ဢမ်ႇၸႂ်ႈ ဢမ်ႇလႆႈၽွၼ်းလီ။ ၵႂႃႇႁႃထိူၼ်ႇၼႆႉ မၼ်းယင်းတေလႆႈတူဝ်ထိူၼ်ႇမႃးၵိၼ်ဝႃႈ၊ ၵႂႃႇႁႃပႃ ယင်းတေလႆႈပႃမႃးၵိၼ်ဝႃႈ။ ပေႃးႁဝ်းလႆႈမႃးၼႆၵေႃႈ ၵႂႃႇႁႃတႂ်ႈႁႃၼိူဝ် ပေႃးႁဝ်းလႆႈငိုၼ်းမႃးၼႆႉ ႁဝ်းသိုဝ်ႉလဝ်ႈၼႆႉ မႃးၵိၼ်မႃးပႅင်ႇ မူၼ်ႈၵႃႈႁိုဝ် ႁၼ်ႁႃၵမ်းလဵဝ် ႁၼ်ၵမ်းလဵဝ်ဢႃႈ။ လႆႈၵိၼ်ၵမ်းလဵဝ်ဢႃႈ မၼ်းတိုၼ်းႁၼ်ဢၵျူဝ်းၵမ်းလဵဝ်ဢႃႈ။ ၶဝ်ၵေႃႈဢမ်ႇၽွမ်ႉမၼ်းဝႃႈ ပေႃးလီဢွၼ်ႁဝ်းၵႂႃႇႁဵတ်းၽိတ်းသိၼ်ၽိတ်းထမ်းၼႆႉ လီၵဝ်ႇဢသၢၵ်ႈပိူၼ်ႈတၢႆဝႃႈတႄႉ ႁဝ်းဢမ်ႇႁဵတ်းလႆႈၼႆဝႃႈ။ ႁဝ်းဢမ်ႇၽွမ်ႉဢႃႈ။ မၼ်းၵေႃႈမႃးသေႃႇသူၼ်းၶဝ်လၢႆပွၵ်ႈလၢႆၵမ်း ၶဝ်တိုၼ်းဢမ်ႇၸွမ်းမၼ်းဝႃႈ။ ၵွပ်ႈပိူဝ်ႈၶဝ်ဢမ်ႇၸွမ်းမၼ်းၼႆႉ မၼ်းသမ်ႉၸႂ်လမ်ၼၼ်ႉၼႃႇ မၼ်းသမ်ႉပဵၼ်ၵူၼ်းႁၢပ်ႇၵၢၼ်ၶုၼ်လႄႈ မၼ်းၵေႃႈတၢင်ႇဢပျႅတ်ႈတၢင်းၽိတ်းၶဝ် ၵႂႃႇလဝ်ႈလၢတ်ႈၼႄၶုၼ်ႁေႃၶမ်းလႄႈဝႃႈ မိူဝ်ႈလဵဝ်ၼႆႉ ၵူၼ်းၼႂ်းဝၢၼ်ႈၶူင်ႇၶႃႈႁဝ်းၶဝ်ၼႆႉ မီးယူႇ 33 ၵေႃႉ ၶဝ်ဢၢင်ႈတႃႇတေလုၵ်ႉၽိုၼ်ႉၸဝ်ႈႁဝ်း ၶဝ်တေႁဵတ်းၸူၼ် ၶဝ်တေၸူႉတုမ်ၵၼ်ၼႆႉ ပဵၼ်မူႇပဵၼ်ၸုမ်းၼႆႉ ၶဝ်တေမႃးၽိုၼ်ႉၸဝ်ႈႁဝ်း ၼႆဝႃႈ။ ပေႃးပဵၼ်ၼၼ်ၼႆႉ သင်ႇၵႂႃႇယပ်ႉၶဝ်မႃးႁႅမ်ပႅတ်ႈၼႆဝႃႈ ႁႅမ်တၢႆပႅတ်ႈၼႆ။ မၼ်းၵေႃႈဢမ်ႇထွမ်ႇသီႇထွမ်ႇႁႃႈၼၼ်ႉၼႃႇ။ ႁဵတ်းၸိူင်ႉၼၼ်ၵေႃႈ လူင်းလိၵ်ႈမၢႆမႃးလႄႈ ဢၼ်ၶဝ် 33 ၵေႃႉၼၼ်ႉ ပၼ်တၢမ်ႇၶဝ်ယပ်ႉမႃး တေဢဝ်ၶဝ်ၶႃႈတၢႆပႅတ်ႈဝႃႈ။ ပေႃးဝႃႈလႆႈယိၼ်းၸိူင်ႉၼၼ်ယဝ်ႉၼႆၵေႃႈ ၶုၼ်မႃႇၶၼၼ်ႉ ၸၢႆးမႃႇၶၼၼ်ႉ ၸင်ႇတေဝႃႈ ဢူၺ်းၵေႃႉႁဝ်းတင်းသဵင်ႈ ယႃႇပေၸႂ်လမ်ႁင်း ပူႇၵၢင်ႉၼၼ်ႉ ယႃႇပေၸႂ်လမ်ႁင်း ပူႇၵၢင်ႉ ပူႇဢုပ်ႉပိူင်ႇၼၼ်ႉ ယဝ်ႉၵေႃႈ ယႃႇပေၸႂ်လမ်ႁင်းၸဝ်ႈၶုၼ်ဝႃႈ။ ႁဝ်းႁဵတ်းတၢင်းလီယဝ်ႉၵေႃႈ ႁဝ်းလူဝ်ႇဝႆႉၸႂ်မဵတ်ႉတႃႇပၼ်ၶဝ်ၵူၺ်းဝႃႈ။ ႁဝ်းဢမ်ႇၸႂ်ႈဝႃႈႁဵတ်းပိူဝ်ႈသင် ႁဝ်းႁဵတ်းပိူဝ်ႈပုၼ်ႈတႃႇႁဝ်း တေလႆႈပူၼ်ႉ တေလႆႈႁွတ်ႈထိုင်သုၶတိ ႁွင်ႉဝႃႈမိူင်းၽီၼၼ်ႉၵူၺ်းၼႆ။ ယႃႇပေၸႂ်လမ်ႁင်းၶဝ်ဝႃႈ။ ၶဝ်ၶႂ်ႈႁဵတ်းႁၢႆႉႁင်းႁဝ်းၵေႃႈယဝ်ႉၼႆဝႃႈ။ ပေႃးပဵၼ်ၼၼ်မႃးၼႆ ၶဝ်ၵေႃႈဢၢင်ႈဢဝ်ၽင်ဝႆႉ ဢဝ်ၶုတ်းၼႆႉ မွၵ်ႈၵႃႈဢႅဝ်ၼိုင်ႈၼႆလႄႈ ၼင်ႇႁိုဝ်လႄႈ ၶဝ်တေတၢႆ။ ဢဝ်ၸၢင်ႉဢေႇရႃႇဝၼ်ႇ ၸၢင်ႉၼႆႉပဵၼ်ၸၢင်ႉႁၢႆႉလူင်ဝႃႈ။ ပေႃးပဵၼ်ၼၼ်ၵေႃႈ ဢဝ်ၸၢင်ႉဢေႇရႃႇဝၼ်ႇၼႆႉ ႁႂ်ႈယဵပ်ႇတၢႆသဵင်ႈသဵင်ႈဝႃႈ ၶဝ် 30 ၵေႃႉ 33 ၵေႃႉၼႆႉ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈဝႃႈၼႆ ဢူၺ်းၵေႃႉဝႃႈ ယႃႇပေၸႂ်လမ်ႁင်းၶုၼ်ႁေႃၶမ်းဝႃႈ ႁႂ်ႈမီးၸႂ်မဵတ်ႉတႃႇပၼ်ၶဝ် ႁႂ်ႈလႆႈၶဝ်ၵတ်းယဵၼ်သိူဝ်းသႃႇ ယႃႇပေၸႂ်လမ်ႁင်းပူႇၵၢင်ႉၼၼ်ႉ ႁႂ်ႈၶဝ်မီးၸႂ်ၵတ်းယဵၼ်သၢမ်းသႃႇ ယႃႇပေၸႂ်လမ်ႁင်းၸၢင်ႉၼၼ်ႉ ၵွပ်ႈပိူဝ်ႈၸၢင်ႉၼၼ်ႉ မၼ်းလိူဝ်ၸဝ်ႈမၼ်းလႆႈၼႆ ႁဝ်းႁႂ်ႈမီးမဵတ်ႉတႃႇတေႃႇၶဝ်ၼႆဝႃႈ။ ပေႃးႁႅင်းမဵတ်ႉတႃႇသူင်ႇၸိူင်ႉၼႆၵေႃႈ ၸၢင်ႉၼႆႉ ၵိုင်ႉၵၢင်ႉလႅၼ်ႈမႃး တေမႃးယဵပ်ႇပႅတ်ႈမူတ်းမူတ်းၼႆၵေႃႈ ၵိုတ်းပႅတ်ႈဝႃႈ ဢမ်ႇၸၢင်ႈမႃးဝႃႈ။ လိုပ်ႈၸိုဝ်ႉၵေႃႈ ဢမ်ႇမႃးဝႃႈ ၵိုတ်းပႅတ်ႈၸိူင်ႉၼၼ်ဝႃႈ။ ၵွပ်ႈပိူဝ်ႈၶဝ်ႁၼ်ယဝ်ႉၼႆဝႃႈ ပေႃးပဵၼ်ၼၼ် ၽင်ၶဝ်လႄႈ ဢဝ်သၢတ်ႇႁူမ်ႇဝႆႉၼႆဝႃႈ ၼင်ႇႁိုဝ်မၼ်းတေဢမ်ႇႁၼ်တူဝ်ၶဝ်ၼၼ်ႉၼႆဝႃႈ။ ၵွပ်ႈပိူဝ်ႈမၼ်းႁၼ်ၵူၼ်းၼၼ်ႉလႄႈ မၼ်းၵူဝ်ၼၼ်ႉၼႆဝႃႈ။ ႁဵတ်းၸိူင်ႉၼၼ်ၵေႃႈ တိူဝ်ႉၵႂႃႇ ပေႃးႁႃမႃးၵိုတ်းယူႇတီႈႁိမ်းၶဝ် ဢဝ်ၵိုတ်းပႅတ်ႈတိၵ်းတိၵ်းၵႂႃႇ။ ၵမ်းၼႆႉ ၶုၼ်မိူင်းၸင်ႇတေဢၢမ်းဢႃႈ ၵမ်းၼႆႉ ဢေႃႈ ပဵၼ်သင်တႄႉၼႆ ၵဝ်ၵေႃႈဢမ်ႇလႆႈထၢမ်ဝႃႈၼႆ ၶဝ်ၽိတ်းလွင်ႈသင်တႄႉၵေႃႈ ၵဝ်သမ်ႉထွမ်ႇၽၢႆႇၵမ်းလဵဝ်ၵူၺ်းၼႆ ၵဝ်တေထွမ်ႇတူၺ်းလူးၼႆ မၼ်းမီးလွင်ႈတၢင်းသင်ၼႆ မၼ်းၵေႃႈလဝ်ႈလၢတ်ႈၼႄသဵင်ႈသဵင်ႈ ၶႃႈႁဝ်းၶဝ်ၼႆႉ ဢမ်ႇၸႂ်ႈဝႃႈ တႃႇတေမႃးလုၵ်ႉၽိုၼ်ႉၸဝ်ႈႁဝ်း ၵွပ်ႈပိူဝ်ႈၶႃႈႁဝ်းၶဝ်ႁဵတ်းလွင်ႈတၢင်းလီ ပတ်းၽဵဝ်ႈ ႁဵတ်းသိူဝ်ႇတႃႈသိူဝ်ႇတၢင်း လွင်ႈလိုဝ်ႈလွင်ႈသဝ်း ပိူၼ်ႈၵႂႃႇငၢႆႈမႃးလူမ် လိူဝ်သေၼၼ်ႉၼႆၵေႃႈ ပိူၼ်ႈတေၵႂႃႇဢွၵ်ႇတႃႈဢွၵ်ႇတၢင်းၼႆၵေႃႈ ႁႂ်ႈပိူၼ်ႈပေႃးလႆႈၵတ်းယဵၼ် ႁႂ်ႈပိူၼ်ႈပေႃးလႆႈၵႂႃႇငူမ်လူမ်ငၢႆႈငၢႆႈၼၼ်ႉၼႆ ႁဝ်းဝႃႈ ၵႃႈပၢၼ်ၽွင်းယၢမ်းလဵဝ်ၼႃႇ ပေႃးသဵၼ်ႈတၢင်းၵွႆၼႆၵေႃႈ လႆႈပႂ်ႉၵၼ်ပဵၼ်ၶိုၼ်းသွင်ၶိုၼ်းၼေႃႈ သဵၼ်ႈတၢင်းၶၢဝ်းယၢမ်း ပွတ်း ႁဝ်းဝႃႈ ပွတ်းၸၢၼ်း တေၵႂႃႇပွတ်းဢွၵ်ႇသေၼႆႉ ၵေႃႈလႆႈ မၢင်ပွၵ်ႈလႆႈၼွၼ်းတႃႈၼွၼ်းတၢင်း ပဵၼ်ဝၼ်းသွင်ဝၼ်းၼႃႇ ပိူၼ်ႈဢွၼ်ၵၼ်ႁဵတ်းတႃႈႁဵတ်းတၢင်းၼႃႇ။ ပေႃးပဵၼ်ၼၼ်မႃးၼႆ ၶုၼ်ႁေႃၶမ်းၵေႃႈ ၸင်ႇတေႁူႉလွင်ႈသဵင်ႈသဵင်ႈ ဢေႃႈ တေႃႈၼင်ႇသတ်းၼႆႉ ပိူၼ်ႈယင်းႁူႉ ပိူၼ်ႈယင်းမီးၸႂ်ႁူႉ မီးၵျေးၸူးၼႆႉ ဢၼ်ၼႆႉ မိူဝ်းပဵၼ်ၵူၼ်းတင်းၵေႃႉၼႆႉ မိူဝ်းတေဢွၼ်ပိူၼ်ႈႁဵတ်းၼႆႉ မိူဝ်းသမ်ႉမႃးသႂ်ႇဢပျႅတ်ႈတၢင်းၽိတ်းပိူၼ်ႈၼႆၼႆႉ မိူဝ်းၼႆႉမိူၵ်ႈၼႃႇၼႆႉ မၼ်းၵေႃႈပူတ်းလူင်း ဢႃႇၼႃႇဢမ်းၼၢတ်ႈမၼ်း ဝၢၼ်ႈၼၼ်ႉ မၼ်းလႆႈၵဵပ်းၶွၼ်ႇယူႇ မီးယူႇ 30 ဝၢၼ်ႈပၢႆၼၼ်ႉၼႆႉၵေႃႈ ဢဝ်ဢၢပ်ႈပၼ်ၶဝ်ၸၢႆးၼၼ်ႉ တင်းမူတ်းတင်းသဵင်ႈ ႁႂ်ႈၶဝ်လႆႈၵဵပ်းၶွၼ်ႇၵိၼ်။ ယဝ်ႉၵေႃႈ ၸၢင်ႉဢေႇရဝၼ်ႇၼၼ်ႉၼႆႉၵေႃႈ ဢၢပ်ႈပၼ် ႁႂ်ႈပဵၼ်ဢၼ်ၶိူင်ႈၸႂ်ႉၶဝ်။ ယဝ်ႉၵေႃႈ ဢၼ်ႁဵတ်းႁင်းၶဝ်ၼၼ်ႉၵေႃႈ ဢၢပ်ႈႁႂ်ႈပဵၼ်လုၵ်ႈၼွင်ႉတပႄးၶဝ်ပႅတ်ႈဢႃႈ ၸိူင်ႉၼႆ။ ပေႃးပဵၼ်ၼၼ်ၵေႃႈ ၶုၼ်ႁေႃၶမ်းပွႆႇၶဝ်ပႅတ်ႈ။ ပေႃးပွႆႇၶဝ်ပႅတ်ႈယဝ်ႉၼႆ ၶဝ်ၵေႃႈထၢင်ႇႁၢင်ႈလႆႈႁဵတ်းလီၼႃႇ ၵမ်းၼႆႉ ၵွပ်ႈပိူဝ်ႈမီးၸၢင်ႉဢဝ်ၼႃႇ တေႁဵတ်းသႃလႃး တေႁဵတ်းသင် ၵမ်းၼႆႉ ၶဝ်ၵေႃႈသမ်ႉလႆႈၶႂၢၵ်ႈႁႂ်ႈမၼ်းၵႂၢင်ႈထႅင်ႈၼႃႇ ႁႂ်ႈလႆႈသဵၼ်ႈတၢင်းမိူင်းၽီၼႆႉ ၶဝ်တေလႆႈၵႂႃႇ တေလႆႈမီးတဵမ်တဵမ်ထူၼ်ႈထူၼ်ႈၼၼ်ႉၼႆၵေႃႈ ၶဝ်ၵေႃႈလႆႈမႄးတႃႈမႄးတၢင်းၼႆ ပေႃးမႆႈလူဝ်ႇမႃးၼႆၵေႃႈ ဢဝ်ၸၢင်ႉၵႂႃႇလၢၵ်ႈဢွၵ်ႇမႃး။ ယဝ်ႉၵေႃႈ ႁဵတ်းသႃလႃးဝႆႉ တင်းမူတ်းတင်းသဵင်ႈၼႆႉ မီးယူႇ 33 လင် ၼႂ်းသႃလႃးၼၼ်ႉ ၼႂ်းႁူင်းလိုဝ်ႈၼၼ်ႉ ပေႃးဝႃႈၵူၼ်းတၢင်ႇဝၢၼ်ႈတၢင်ႇမိူင်းမႃး ၵူၼ်းၸၼ်ႉတႅမ်ႇၸၼ်ႉသုင် ၵူၼ်းၵႃႉၵူၼ်းၶၢႆမႃးၸိူဝ်းၼႆႉ ၶိုဝ်းပေႃးလႆႈမႃးယူႇမႃးသဝ်း ပေႃးဝႃႈမႃးယူႇႁွင်ႈဢၼ်လႂ်ၼႆၵေႃႈ ၶဝ်မၢႆၸိုဝ်ႈဝႆႉ ၸၢင်ႉၼၼ်ႉၵေႃႈ သမ်ႉဢွၼ်ၵႂႃႇႁိူၼ်းၼၼ်ႉဝႃႈ တႃႇလဵင်ႉၶဝ်ႈသွမ်း တႃႇလဵင်ႉၶဝ်ႈၽၵ်းၸိူဝ်းၼၼ်ႉ လဵင်ႉပၼ်ၵူၼ်းပီႈၼွင်ႉၶႅၵ်ႇ ဢၼ်လုၵ်ႉဝၢၼ်ႈမိူင်းၵႆမႃးၼၼ်ႉ ၸၢင်ႉၶဝ်သမ်ႉဢဝ်ပုၼ်ႈၽွၼ်းၼႆလႄႈ ဢွၼ်ၶဝ်ၵႂႃႇ ပေႃးမႃးတူၵ်းၼမ်ႇပၢတ်ႈၼိုင်ႈ ၼမ်ႇပၢတ်ႈသွင် တီႈၼႆႈၼၼ်ႉၼႃႇ ဢဝ်ၵၢမ်ႇမၼ်းဝႃႈၼၼ်ႉၼႃႇ။ ၶႅၵ်ႇလႄႈ မႃးတူၵ်းၼႂ်းႁွင်ႈၽႂ်ၼႆၵေႃႈ ဢဝ်ၵႂႃႇတီႈႁိူၼ်းလင်ၼၼ်ႉဝႃႈ။ ၸၢင်ႉၼႆႉၵေႃႈ သမ်ႉပဵၼ်ၸၢင်ႉႁူႉၵႂၢမ်းၵူၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵမ်းၼႆႉ ၶဝ်ၵေႃႈဢွၼ်ၵၼ်ႁဵတ်းသႃႇရႃႇလႄႈ ၵမ်းၼႆႉ ၼၢင်းၶွင်ၸၢႆးမႃႇၶႃႉၼၼ်ႉ မေးမၼ်းသမ်ႉမီးလၢႆၵေႃႉၼႃႇ။ သုထမ်ႇမႃႇဝႃႈ သုၸိတႃႇဝႃႈ မၼ်းမီးယူႇသၢမ်သီႇၵေႃႉဢႃႉ မေးမၼ်း။ မၼ်းမႃးယွၼ်းႁဵတ်း ၼင်ႇႁိုဝ်တေႁဵတ်းၸရွၵ်ႈ တေလႆႈမီးသုၼ်ႇလႆႈသုၼ်ႇပဵၼ်ၸွမ်းၼၼ်ႉၼႆ ဢမ်ႇပၼ်ႁဵတ်းဝႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇပၼ်ႁဵတ်းၼႆ ၵွပ်ႈပိူဝ်ႈမိူဝ်ႈႁဝ်းတူၵ်းထွင်ႇ မိူဝ်ႈႁဝ်းပိူၼ်ႈယၢပ်ႇႁဝ်း ၶဝ်ၵေႃႈဢမ်ႇမႃးၸမ်မႃးၵႆႈဝႃႈ။ ထိုင်တေႁဵတ်းတၢင်းလီမႃး ၶဝ်သမ်ႉၶႂ်ႈမႃးလႆႈသုၼ်ႇလႆႈသုၼ်ႇပဵၼ် ႁဝ်းဢမ်ႇပၼ်ၼႆဝႃႈ။ ၶဝ်တိုၼ်းဢမ်ႇၽွမ်ႉလႃးလႃးဝႃႈ။ တၢၼ်ႇတေမႃးႁဵတ်းပွင်ၶဝ် လွင်ႈတၢင်းၵုသူဝ်ႇတၢင်းလီၼၼ်ႉ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆ ၼၢင်းသုထမ်ႇမႃႇ မီးၺၢၼ်ႇပိင်ႇၺႃႇ မီးၺၢၼ်ႇပိင်ႇၺႃႇၸိူင်ႉႁိုဝ်ၼႆ မၼ်းၵေႃႈၵႂႃႇဢုပ်ႇ ရသမႃး ဢၼ်ႁဵတ်းသႃႇလႃႇ တီႈလိုဝ်ႈသဝ်းဝႆႉၼၼ်ႉ မၼ်းၶၢတ်ႇသင်မိူဝ်ႈလဵဝ်။ မိူဝ်ႈလဵဝ်တႄႉ ၵူႈၸိူဝ်ႉၵူႈလွင်ႈၼႆႉ တဵမ်ထူၼ်ႈယူႇဝႃႈ ၵူၺ်းၵႃႈ ထီးမၼ်းပႆႇမီးၼႆ မၼ်းၵေႃႈဢဝ်ငိုၼ်းသႂ်ႇပၼ် ၵူၼ်းႁဵတ်းရသမႃးၼၼ်ႉ မၼ်းၵေႃႈသိုဝ်ႉဝႆႉဢႃႈ ထီးၼၼ်ႉ ယဝ်ႉၵေႃႈ ၶႅပ်းသႂ်ႇၸိုဝ်ႈမၼ်းဝႆႉ သုထမ်ႇမႃႇၼႆႉ။ ပေႃးၶႅပ်းဝႆႉယဝ်ႉၼႆၵေႃႈ ၶဝ်ၵေႃႈႁႃ ထိုင်ဝၼ်းတီႈတၢင်ႇထီးမၼ်းမႃးယဝ်ႉၼႆလႄႈ ၶဝ်ၵေႃႈႁႃသိုဝ်ႉဢႃႈ ၵူႈဝၢၼ်ႈၵူႈမိူင်းၼႆႉ ဢမ်ႇလႆႈဝႃႈ။ မီးၼႆဝႃႈ သမ်ႉမီးတီႈလႂ် မိူဝ်ႈလဵဝ်ၼႆႉ မီးဝႆႉတီႈႁိူၼ်းသုထမ်ႇမႃႇၼႆဝႃႈ။ ပေႃးၼၼ် ၵႂႃႇယွၼ်းသိုဝ်ႉတီႈမၼ်းလႄႈၼႆဝႃႈ။ ပေႃးၵႂႃႇယွၼ်းသိုဝ်ႉ မၼ်းဢမ်ႇၶၢႆဝႃႈ၊ ၵႃႈႁိုဝ်ၵေႃႈ ဢမ်ႇၶၢႆဝႃႈ။ သမ်ႉၶႂ်ႈလႆႈသင်တႄႉဝႃႈ၊ ၶႃႈဢမ်ႇၶႂ်ႈလႆႈသင်ၼႆ ႁိုဝ်ၶႃႈလႆႈမီးသုၼ်ႇလႆႈလူႇၸွမ်းၵေႃႈယဝ်ႉဢႃႈ။ ပေႃးပဵၼ်ၼၼ်ၼႆ ၶႃႈတေပၼ်လၢႆၵူၺ်း ၶႃႈဢမ်ႇၶၢႆၼႆ။ ၶဝ်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ ဢဝ်ၵႂႃႇသႂ်ႇၵေႃႈ သမ်ႉသႂ်ႇၸိုဝ်ႈပဵၼ်သုထမ်ႇမႃႇၼႆ၊ ပေႃးသႃႇလႃႇသုထမ်ႇမႃႇ မီးမိူင်းၽီတေႃႇထိုင်ၽွင်းယၢမ်းလဵဝ်။ ပေႃးပဵၼ်ၼၼ်မႃးၼႆ ဢၼ်ၸႃႉပဵၼ် ၵွပ်ႈပိူဝ်ႈၼၢင်းသုထမ်ႇမႃႇ လႆႈလူႇယဝ်ႉၼႆၵေႃႈ ဢၼ်ၸႃႉ ၸုမ်းၼၢင်းထူၼ်ႈသွင် ထူၼ်ႈသၢမ် ထူၼ်ႈသီႇၶဝ်ၵေႃႈ ၶိူင်ႈပွင်ၵၢၼ်ၵႂႃႇတႃႇၶႂ်ႈလူႇၸွမ်းမၼ်းၼႃႇ။ သုထမ်ႇမႃႇ သုၸိတႃႇ သုၼၼ်ႇတႃႇၼၼ်ႉၼႃႇ။ သုၸိတႃႇ ပိူၼ်ႈႁွင်ႉဝႃႈ သူၼ်သုၸိၼ်ႇတႃႇၼၼ်ႉၼႃႇ။ သုၼၼ်ႇတႃႇ ၼွင်သုၼၼ်ႇတႃႇ ၸိူဝ်းၼႆႉ ဢၼ်ႁဵတ်းၼွင်ၵေႃႈႁဵတ်း ဢၼ်ႁဵတ်းသူၼ်ၵေႃႈႁဵတ်း။ ၼင်ႇႁိုဝ်ပေႃးဝႃႈ ပိူၼ်ႈမႃးလိုဝ်ႈမႃးသဝ်းၼႆ မၼ်းတေမီးသူၼ်သိူဝ်း ပျေႃႇမူၼ်ႈသိူဝ်းသႃႇၸႂ်။ ၶိုဝ်း ပိူၼ်ႈပေႃးလႆႈၼင်ႈၼႆလႄႈ ပဵၼ်တီႈဢၼ်ၵတ်းယဵၼ် တူၺ်းမွၵ်ႇမႆႉမွၵ်ႇသင် ၸိူဝ်းၼႆႉ။ လႄႈသင် သုၼၼ်ႇတႃႇ ၼင်ႇႁိုဝ်ပေႃးပိူၼ်ႈႁိူဝ်ႉမူၺ်ႈမႃး ပိူၼ်ႈတေလႆႈဢၢပ်ႇလူင်းၼမ်ႉ လုၵ်ႉ သူၺ်ႈၼႃႈလႄႈသင် ဢၢပ်ႇၼမ်ႉလႄႈသင်ၼႆၼႃႇ။ ၵိုတ်းသုၸရႃႇၼႆႉ မၼ်းဢမ်ႇႁဵတ်းသင်ဝႃႈ။ သုၸရႃႇၼၼ်ႉ မၼ်းမီးယူႇသီႇၵေႃႉ မေးမၼ်း မၼ်းၵုမ်ႇၵႃႈႁဵတ်းႁၢင်ႈတႅင်ႇတူဝ် တိၵ်းတိၵ်းၵူၺ်းဝႃႈ ၼၢင်းသုၸရႃႇၼၼ်ႉ။ ပေႃးပဵၼ်ၼၼ်မႃးၼႆၵေႃႈ ၶဝ်ၵေႃႈႁဵတ်းၵၼ်တႄႉ တေႃႇထိုင်ပေႃးဢသၢၵ်ႈ ဢႃႇယုဢသၢၵ်ႈၶဝ် သၢႆၸႂ်ၶဝ်သုတ်းၵႂႃႇ ၵွပ်ႈပိူဝ်ႈၶဝ်ဢွၼ်ႁဵတ်းၵၢၼ်တၢင်းလီ ႁဵတ်းပုၼ်ႈတႃႇပရႁိတ ပုၼ်ႈတႃႇၵူၼ်းတင်းၼမ် ႁဵတ်းတီႈလိုဝ်ႈသဝ်းလႄႈသင် ႁဵတ်းသူၼ်သိူဝ်းလႄႈသင်ၼႆ ႁဵတ်းၼွင်လႄႈသင် ၸိူဝ်းၼႆႉ ႁဵတ်းသဵၼ်ႈတၢင်းသၢႆတၢင်း လဵင်ႉလူလုမ်းလႃးၶႅၵ်ႇ တီႈၵူင်တီႈၵႆမႃး ဢမ်ႇလိူၵ်ႈၸၼ်ႉ ဢမ်ႇလိူၵ်ႈၶိူဝ်း ၸိူဝ်းၼႆႉ ႁပ်ႉတွၼ်ႈလီလီငၢမ်းငၢမ်း တေႃႇထိုင်ဢသၢၵ်ႈၶဝ်သုတ်းၵႂႃႇၵေႃႈ ဢွၼ်ၵၼ်ၵႂႃႇႁွတ်ႈမိူင်းၽီသဵင်ႈသဵင်ႈ ၵႂႃႇပဵၼ်ၶုၼ်ၽီ 33 ၸဝ်ႈၼႆႉ ဝႃႈၶုၼ်ၽီမႃႇၶႃႉ မီး 33 ၸဝ်ႈ။ ၼႂ်းတႃႇဝတိင်ႇသႃႇၼႃႇ တႃႇဝတိင်ႇသႃႇၼႆႉ ပွင်ႇဝႃႈ 33။ မႃႇၶႃႉၼႆႉ မၼ်းပဵၼ်ၶုၼ်ဢွၼ်ႁူဝ်ထူဝ်းၼႃႈၶဝ်ၼႆႉ ပဵၼ်ၶုၼ်ဢိၼ်းၼၼ်ႉၼႃႇ။ ၸၢင်ႉဢေႇရၢင်ႇဝၼ်ႇၼၼ်ႉၼႆႉၵေႃႈ ပဵၼ်ၶိူင်ႈၶီႇၶွင်ၶုၼ်ဢိၼ်းၼၼ်ႉၼႃႇ။ ပဵၼ်ၸၢင်ႉသၢမ်ႁူဝ် ၸၢင်ႉဢေႇရၢင်ႇဝၼ်ႇၼၼ်ႉၼႃႇ။ လႄႈၵေႃႈ ပိူဝ်ႈမၼ်းၵေႃႈ သမ်ႉလႆႈၸွႆႈ ႁဵတ်းတႃႈႁဵတ်းတၢင်းၼၼ်ႉလႄႈ ၵေႃႈၼႆ ၼၢင်းၸုမ်းမၼ်းၼႆႉၵေႃႈ ယူႇပဵၼ်ၼၢင်းၸုမ်းမၼ်းယဝ်ႉၼႃႇ။ ဢဝ်တင်ႈတႄႇသုထမ်ႇမႃႇ သုၸိတႃႇ သုၼၼ်ႇတႃႇၼႆႉ ၵိုတ်းသုၸရႃႇၼႆႉ မၼ်းၵႂႃႇတီႈလႂ်ၼႆဝႃႈ ၽူဝ်ၵေႃႈမုင်ႈမွင်းမႃးလႄႈ လူင်းမႃးၼႂ်းမိူင်းၶူင်းၵၢင်ၼႆႉၵေႃႈ ႁႃတီႈလႂ်ၵေႃႈဢမ်ႇႁၼ်ဝႃႈ၊ ၵႂႃႇမိူင်းၼႃးလၢႆးၵေႃႈသမ်ႉဢမ်ႇႁၼ်ဝႃႈ၊ ၵႂႃႇပီႈၼႆႉပဵၼ်ၽဝပုင်ႇၵူၼ်းလႂ်ၼႆၵေႃႈသမ်ႉဢမ်ႇႁၼ်ဝႃႈ၊ သမ်ႉၵႂႃႇႁၼ်ယူႇ တိုၵ်ႉပဵၼ်ၼူၵ်ႉယၢင်းၼႆလႄႈ ယူႇႁိမ်းၾင်ႇၼမ်ႉၼႆလႄႈ ၶေႃးယၢဝ်းယၢဝ်း ပဵၼ်ၼူၵ်ႉယၢင်းၼႆလႄႈ တိုၵ်ႉႁႃသၵ်းၵိၼ်ပႃၼႂ်းၾင်ႇၼမ်ႉဝႃႈ။ ၵေႃႈၼႆ ၽူဝ်ၵေႃႈဢီးလူၼႆ လူင်းမႃးလႄႈ မႃးႁွင်ႉမၼ်းဢဝ်ၶိုၼ်ႈၵႂႃႇ။ သုၸရႃႇၼႆဝႃႈ ၸွင်ႇမိူဝ်းတွင်းၵဝ်ႁႃႉ၊ ဢွၼ်တၢင်းၼႆႉၵေႃႈ ပဵၼ်ၽူဝ်မိူဝ်း၊ မိူဝ်းယၢမ်ႈပဵၼ်မေးၵဝ်မႃးၼႆ မႃးလႄႈ ၵဝ်တေဢွၼ်မိူဝ်းၵႂႃႇဢႅဝ်ႇ။ ၶဝ်ဢွၼ် မၼ်းၵေႃႈဢဝ်ၼၢင်းၼူၵ်ႉယၢင်းၼႆႉ ၶိုၼ်ႈၵႂႃႇလႄႇမိူင်းတႃႇဝတိင်ႇသႃႇ။ ၶဝ်ၶႂ်ႈၶူဝ်သႂ်ႇမၼ်းဝႃႈ ဢၼ်ၸႃႉပဵၼ်ၼၢင်းၸုမ်းလူင်ၸိူဝ်းၼၼ်ႉ တူၺ်းလေႃႈ ပိူၼ်ႈႁဵတ်းၵၢၼ်လီၵုသူဝ်ႇၵေႃႈ မိူဝ်းဢမ်ႇႁဵတ်း၊ မိူဝ်းၵုမ်ႇၵႃႈႁဵတ်းႁၢင်ႈႁဵတ်းတႃ ၵႃႈၵၢၼ်လီဢီႈသင်ၵေႃႈ မိူဝ်းဢမ်ႇႁဵတ်းၸွမ်းပိူၼ်ႈ ဢမ်ႇႁဵတ်းၸွမ်းပိူၼ်ႈ ၵွပ်ႈပိူဝ်ႈၼၼ်ၼႃႇ။ ၵူၺ်းလူး တၢင်းႁၢင်ႈလီမၼ်း ၸွင်ႇမၼ်းႁၢင်ႈလီဢႃႈၼႆ ၶဝ်သမ်ႉ ၸူၼ်းမၼ်းၵႂႃႇတီႈၼမ်ႉ ၵႂႃႇႁၼ်ႁၢင်ႈၽၢင်ၶိုၼ်း မၼ်းလီတူၺ်းၼႃႇ ပဵၼ်ၼူၵ်ႉယၢင်းၵူၺ်းလူး။ မၼ်းၵေႃႈလီဢၢႆၼႃႇဝႃႈ ဢလူဝ်း ၸဝ်ႈပီႈ ဢဝ်ၶႃႈပွၵ်ႈမိူဝ်းၶိုၼ်းၼေႃႈ လီဢၢႆၼႃႇ မၼ်းဢမ်ႇၸႂ်ႈတီႈၶႃႈယူႇၼႆဝႃႈ။ ၵေႃႈၼႆၵေႃႈ သူင်ႇပၼ်ပွၵ်ႈမႃးၶိုၼ်းၼႆလႄႈ ၸွင်ႇမိူဝ်းၶႂ်ႈမႃးမိူင်းၽီယူႇၼႄႇ ၼႆဝႃႈ။ ၵေႃႈလၢတ်ႈဝႃႈ ၶႂ်ႈမႃး ပေႃးပဵၼ်လႆႈ ပေႃးမိူဝ်းၶႂ်ႈမႃးၼႆၼႆႉ ၵဝ်တေသွၼ်မိူဝ်း ၼႆဝႃႈ။ ၶိုဝ်းမိူဝ်းယူႇၼႂ်းသိၼ်ၼႂ်းထမ်းဝႃႈ။ ပေႃးထိုင်ဝၼ်းလိူၼ်လပ်းလိူၼ်မူၼ်းမႃးၵေႃႈ ဢဝ်သိၼ်ဝႃႈ။ တီႈၵေႇသုတ်းမၼ်းၼၼ်ႉ ပေႃးဝႃႈမဵဝ်းဢၼ်သၵ်းၵိၼ်ၼိူဝ်ႉၵိၼ်ပႃၼၼ်ႉ မၼ်းသမ်ႉပဵၼ်မဵဝ်းဢႃႇႁႃႇရၶဝ်လူး၊ မဵဝ်းၼူၵ်ႉယၢင်းၼႆႉ ၶဝ်ၵိၼ်ႁွႆၵိၼ်ပႃၼႃႇ။ ပေႃးဢမ်ႇၸႂ်ႈတူဝ်တၢႆၼႆ ယႃႇပေၵိၼ်ဝႃႈ။ ပေႃးပဵၼ်တူဝ်တၢႆတႄႉ ၵိၼ်ၵေႃႈဢမ်ႇပဵၼ်သင်ဝႃႈ။ မၼ်းၵေႃႈႁဵတ်းၸိူင်ႉၼႆ ၸွမ်းၵႂၢမ်းဢၼ်ၶုၼ်ဢိၼ်းၼၼ်ႉၼႆလႄႈ မၼ်းၵေႃႈယူႇၸွမ်းၽင်ႇၼမ်ႉ ဢႅဝ်ႇလဵၼ်ႈလႄႇႁႃၵိၼ် မိူဝ်ႈလႂ်ဝၼ်းၼၼ်ႉၵႂႃႇ ႁႂ်ႈၵမ်သိၼ်ၵမ်ထမ်းၸွမ်းမၼ်း ဢဝ်သိၼ်ဢဝ်ထမ်းၸွမ်းမၼ်း။ ပေႃးပဵၼ်ၼၼ်မႃးၼႆၵေႃႈ ပေႃးဝႃႈ ၶုၼ်ၽီၼၼ်ႉ ၽၢၼ်ႇႁဵတ်းမိူၼ်ၼင်ႇပႃတၢႆမႃး၊ ပေႃးမၼ်းႁႃၵၢပ်ႈမႃး ပေႃးႁႃတီႈဢိုၼ်လူင်း သမ်ႉတဵၼ်ႈဝႃႈ၊ ပေႃးတဵၼ်ႈယဝ်ႉၵေႃႈ ဢေႃႈ ပႃဢမ်ႇတၢႆယဝ်ႉၼႆ မၼ်းသမ်ႉပွႆႇၶိုၼ်းၼႆ။ ႁဵတ်းၸိူင်ႉၼႆ ပဵၼ်သွင်သၢမ်ပွၵ်ႈဝႃႈ။ ပွင်ႇဝႃႈ သိၼ်မၼ်းလူႉတႄႉဢႃႈ။ ဝၢႆးသေမၼ်းတၢႆၵႂႃႇယဝ်ႉၼႆ မၼ်းသမ်ႉၵႂႃႇပဵၼ်လုၵ်ႈ ၶုၼ်ၽီ ဢသုရၶဝ်ၼၼ်ႉ။ ၵွပ်ႈပိူဝ်ႈ ဢွၼ်တၢင်းၼႆႉ ၶဝ်ယၢမ်ႈယူႇၼႂ်းမိူင်းၽီ၊ ၵေႃႈလႆႈထိုင်ၶုၼ်ၽီ 33 ၸဝ်ႈၶဝ် မိူဝ်းႁွတ်ႈယဝ်ႉၼႆ ၶဝ်သမ်ႉႁွင်ႉဢွၼ်ၵၼ်မႃးလဵင်ႉလဝ်ႈၵၼ်ၼေႃႈ။ မိူင်းၽီမူႇၵူႈပွၵ်ႈ ႁၢမ်ႈၵိၼ်လဝ်ႈၼင်ႇၵဝ်ႇ။ ၵူၺ်းၵႃႈ ၶုၼ်ၽီၶဝ်ၼႆႉ ၶဝ်တိုၼ်းဢမ်ႇၵိၼ်ၼႃႇ တင်ႈတႄႇမိူဝ်ႈယူႇၼႂ်းမိူင်းၶူင်းၵၢင်ၵေႃႈ။ ပေႃးထိုင်ၶဝ်မဝ်းလဝ်ႈမႃးယဝ်ႉၼႆ ၶဝ်ၸင်ႇတေဢဝ်ဝိုတ်ႉလူင်းမႃးတၢင်းတႂ်ႈ မႃးယူႇတီႈၶဝ်ႁိၼ်သဝ်မိူင်းဝႆႉဝႃႈ။ ၶုၼ်ၽီဢသုရၶဝ်ၼၼ်ႉ ယူႇလႆႈၶဝ်ၽိတ်းၵၼ်သေႇသေႇ။ ဢသုရ ပိူၼ်ႈႁွင်ႉ ဢသူႇၼႆႉ ပွင်ႇဝႃႈ ပိၼ်ႈၽူၼ်ၼႃႇ၊ သုရၼႆႉ ပဵၼ်လဝ်ႈ။ ဢၼ်ၼႆႉ ပေႃးၶဝ်မႃးၵိူတ်ႇယဝ်ႉၵေႃႈ ပိူဝ်ႈဢပျၢတ်ႈတၢင်းၽိတ်းလဝ်ႈၼႆႉ ႁဝ်းလႆႈမႃးတူၵ်းတီႈၼႆႈ။ ပေႃးႁဝ်းဢမ်ႇၵိၼ်လဝ်ႈၵေႃႈ ႁဝ်းလႆႈယူႇမိူင်းၽီယူႇ။ ၵွပ်ႈပိူဝ်ႈႁဝ်းၵိၼ်လဝ်ႈၼႆႉ ႁဝ်းလႆႈတူၵ်းမႃးၼႂ်းမိူင်းၽီ လႆႈမႃးယူႇတီႈ ငဝ်ႈႁိၼ်သဝ် ႁိၼ်သဝ်မိူင်းၶဝ်ၵေႃႈ ပဵၼ်ၽီၼင်ႇၵဝ်ႇ။ ၼႆႉ ၼၢင်းသုၸရႃႇၵေႃႈ ၵိူတ်ႇတီႈ သမ်ႉၵႂႃႇပဵၼ်လုၵ်ႈၶဝ်ဢႃႈ။ ၶဝ်ၸင်ႇလႆႈပွင်ႇ ၶဝ်ၸင်ႇလႆႈပိၼ်ႇၸိုဝ်ႈၶဝ်မႂ်ႇဝႃႈ ၶုၼ်ၽီဢသုရဝႃႈ။ ၶုၼ်ၽီဢသုၼ် ႁိုဝ် ဢသုရ၊ ဢသုရၼႆႉ ပွင်ႇဝႃႈ ဢမ်ႇၵိၼ်လဝ်ႈၼၼ်ႉၼႃႇ၊ သုရသမ်ႉပဵၼ်ၵိၼ်လဝ်ႈၼၼ်ႉၼႃႇ။ ပေႃးပဵၼ်ၼၼ်ယဝ်ႉ ပေႃးမၼ်းယႂ်ႇမႃး ၵွပ်ႈပိူဝ်ႈမိူင်းၽီၼႆႉ ပေႃးၵႂႃႇၵိူတ်ႇၵေႃႈ မၼ်းတိုၼ်းယႂ်ႇၵမ်းလဵဝ် ပဵၼ်သၢဝ်ၵမ်းလဵဝ်။ ၶုၼ်ၽီၸင်ႇလႆႈဢဝ်တႃတိပ်ႉမၼ်းလူင်းမႃး။ ဢေႃႈ မိူဝ်ႈလဵဝ်မၼ်းၵႂႃႇပဵၼ်လုၵ်ႈ ၶုၼ်ၽီဢသုရ ဢသုရ ယဝ်ႉၼႆၵေႃႈ မၼ်းၵႂႃႇတိုၵ်းဢဝ်ၶိုၼ်းၼႃႇ ၵမ်းၼႆႉ မၼ်းၸင်ႇလႆႈႁဵတ်းပဵၼ်ၵူၼ်းထဝ်ႈ ပဵၼ်ၽီထဝ်ႈဢႃႈလႄႈ ၸႂ်ႉၵေႃႉလႂ် ၸႂ်ႉမၼ်းဢဝ်ၵေႃႉလႂ်ၵေႃႈ မၼ်းဢမ်ႇၸိူၵ်ႈဝႃႈ ဢမ်ႇၶႂ်ႈလႆႈဝႃႈ မၼ်းပဵၼ်ၶၢဝ်းယၢမ်းလူဝ်ႇဢဝ် မၼ်းသမ်ႉႁၢင်ႈလီၼႃႇလႄႈ ၽႂ်ၵေႃႈၶႂ်ႈမႃးလႆႈဝႃႈ။ ၵမ်းၼႆႉ ပေႃႈမၼ်းၸင်ႇလႆႈဝႃႈ ပေႃးဝႃႈၼၢင်းၸိူၵ်ႈၵေႃႉလႂ်ၵေႃႈ ဢဝ်ၵေႃႉၼၼ်ႉလူးၼႆ။ မၼ်းၸင်ႇလႆႈႁဵတ်းမွၵ်ႇမႆႉဝႆႉလႄႈ ဢဝ်ၼၢင်းၸိူၵ်ႈဝႃႈ ပေႃးၼၢင်းၶႂ်ႈလႆႈၵေႃႉလႂ်ၵေႃႈ ဢဝ်မွၵ်ႇၼႆႉဝိုတ်ႉၵႂႃႇႁႃၵေႃႉၼၼ်ႉလူးၼႆ။ ၵမ်းၼႆႉ ၸင်ႇလႆႈမီးၶုၼ်ၽီလႄႈ လုၵ်ႉၼႂ်းမိူင်းၽီမႃးၵေႃႈ ၽၢၼ်ႁဵတ်းၽီထဝ်ႈလႄႈ မႃးၼၼ်ႉၼႃႇ။ ၵမ်းၼႆႉ ပေႃးဝႃႈလႆႈတိူဝ်ႉသၢႆတႃၵၼ်ယဝ်ႉၵေႃႈ ပိူဝ်ႈလႆႈမီးပႃႇရမီႇ လႆႈပဵၼ်ၽူဝ်ပဵၼ်မေးၵၼ်မႃးၼႆလႄႈ မၼ်းၵေႃႈႁၼ်တၢင်းၼႂ်းမၼ်းၼၼ်ႉၼႃႇ ဝႃႈၶုၼ်ၽီ ႁၢင်ႈၽၢင်ပဵၼ်ၸိူင်ႉ ပေႃးပိူၼ်ႈတူၺ်းတၢင်းၼွၵ်ႈၼႆႉၵေႃႈ ပဵၼ်ၽီထဝ်ႈဝႆႉ။ မၼ်းၵေႃႈဢဝ်မွၵ်ႇၼႆႉဝိုတ်ႉၵႂႃႇ ၵႂႃႇသုပ်းႁူဝ်ၵေႃႈ ပိူၼ်ႈၸူၼ်းၵၼ်သႄႉမၼ်းဝႃႈ တူၺ်းလူး ၼၢင်းၽီ ႁၢင်ႈလီပွင်တႄႉၼႆႉ ၵႂႃႇႁႃလိူၵ်ႈဢဝ်ၵူၼ်းထဝ်ႈၸိူင်ႉၼႆၵူၺ်း။ ၵမ်းၼႆႉ ပေႃးမၼ်းလႆႈဢဝ်ၵေႃႈ မၼ်းၵေႃႈပွၵ်ႈမိူဝ်းဢဝ်။ ပေႃးမၼ်းပွၵ်ႈမိူဝ်းဢဝ်ၼႆၵေႃႈ ၶဝ်ၸင်ႇလႆႈႁူႉဝႃႈ ပဵၼ်ၶုၼ်ၽီ ၶဝ်လိုပ်ႈလမ်းၵၼ်ၼႃႇ။ မၼ်းၸင်ႇလႆႈ ဢၼ်တပႄး ဢၼ်လုၵ်ႉၼႂ်းမိူင်းၽီၵေႃႈ မႃးႁႄႉႁပ်ႉတႃႉဝႆႉ တေႃႇထိုင်ဢဝ်ၵႂႃႇႁွတ်ႈၸွတ်ႇထိုင်မိူင်းၽီပုၼ်ႉ ၼၢင်းသုၸရႃႇၼၼ်ႉ။ ဢၼ်ၼႆႉ ႁဝ်းဝႃႈပိုၼ်းၶွင် ၵွပ်ႈပိူဝ်ႈႁဝ်းႁေႃးတြႃးၵႂႃႇၼႆႉ မၼ်းၽၢၼ်ႇယၢပ်ႇၵႃႈႁဝ်းဝႃႈ။ ဢၼ်ၼႆႉ ပေႃးပဵၼ်ၶုၼ်ၽီၼႆႉၵေႃႈ တေလႆႈႁဵတ်း တႃႇတေပဵၼ်ၶုၼ်ၽီဢႃႈ ၵေႃႈလႆႈပဵၼ်ၶုၼ်ၽီ။ ၵူၺ်းၵႃႈ ၵႃႈပၢၼ်ၽွင်းယၢမ်းမိူၼ်ၶုၼ်ၽီႁဵတ်းၼၼ်ႉ မၼ်းဢမ်ႇထူပ်းၺႃးသႃႇသၼႃႇပုတ်ႉထၽြႃးပဵၼ်ၸဝ်ႈႁဝ်း။ ၵွပ်ႈပိူဝ်ႈဢမ်ႇထူပ်းၺႃးသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆလႄႈ မိူဝ်ႈသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ဢမ်ႇပႆႇပွင်ႉတႄႉတႄႉၼႆၵေႃႈ မၼ်းၵေႃႈပဵၼ်ၽီလႆႈၵတ်ႉၶႅၼ်ႇယူႇၼႂ်းမိူင်းၽီတႃႇဝတိင်ႇသႃႇၼႆႉ။ ၵွပ်ႈပိူဝ်ႈမၼ်းပဵၼ်ၸွမ်ၽီမူတ်းယဝ်ႉၼႃႇ။ ဢၼ်ၽီၼႆႉ မၼ်းယႂ်ႇလိူဝ်ပိူၼ်ႈမူတ်းယဝ်ႉလူး။ ၶုၼ်ၽီမၵ်ႉၶၼၼ်ႉ ၶုၼ်ၽီသဵတ်ႈၸႃးဝႃႈၼၼ်ႉ ပေႃးတၢင်းပွတ်းဢွၵ်ႇၶူင်း ႁွင်ႉဝႃႈၶုၼ်ဢိၼ်းၼၼ်ႉဝႃႈၼၼ်ႉ မၼ်းယႂ်ႇလူး။ ၵေႃႈၼႆ ဝၢႆးသေၽြႃးပဵၼ်ၸဝ်ႈႁဝ်းပွင်ႉမႃးယဝ်ႉၼႆ ၶုၼ်ၽီဢၼ်ပိူၼ်ႈလႆႈမီးပႃႇရမီႇ ပိူၼ်ႈလႆႈပဵၼ်ၽီဢရိယႃႇၼၼ်ႉၼႃႇ ႁဝ်းဝႃႈ ပိူၼ်ႈလႆႈႁဵတ်းၵၢၼ်လီၵုသူဝ်ႇ တီႈသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆ ပေႃးၵႂႃႇၵိူတ်ႇၼႂ်းမိူင်းၽီ ငဝ်းလႅင်းမၼ်းၼႆႉႁိူဝ်ႈၼႃႇဝႃႈ။ ပေႃးဝႃႈၶဝ်မႃးမိူဝ်ႈလႂ်ၼႆ ၶုၼ်ၽီၼႆႉယူႇယၢပ်ႇၼႃႇဝႃႈ မၼ်းယူႇလႆႈလႃးလႃးဝႃႈ။ တွင်းမၼ်းပဵၼ်ၶုၼ်ဢုပ်ႉၼႂ်းမိူင်းၽီသေတႃႉၵေႃႈ ၽီဢၼ်ၸိူဝ်းၼၼ်ႉၼႆႉ ပဵၼ်ၽီၵူၼ်းဝၢၼ်ႈၵူၼ်းမိူင်းၵူၺ်းၼင်ႇၵဝ်ႇ ပေႃးတေဝႃႈတႄႉၵေႃႈ။ ၵူၺ်းၵႃႈ ၽုင်းတၶူဝ်းပိူၼ်ႈၼႆႉ ယႂ်ႇလိူဝ်မၼ်းဝႃႈ တၢင်းႁိူဝ်ႈတၢင်းသင်ၵေႃႈ ယႂ်ႇလိူဝ်မၼ်းဝႃႈ။ မိူဝ်ႈၽႂ်ဢမ်ႇပႆႇမႃးတႄႉ မိူၼ်ၼင်ႇလိူၼ်ယူႇၼႂ်းၵႄႈလၢဝ်ၼၼ်ႉၼႃႇ။ ပေႃးၵၢင်ၶိုၼ်းတႄႉၵေႃႈ လႅင်းၵႂႃႇႁင်းမၼ်းယူႇဝႃႈ လိူဝ်ၼၼ်ႉ ယဝ်ႉၵေႃႈ မီးလၢဝ်ဝႅတ်ႉလွမ်ႉဝႆႉဝႃႈ။ ၵေႃႈၼႆ ဢၼ်ၽီဢၼ်ၶဝ်ပဵၼ်ၽီပုတ်ႉထသႃႇသၼႃႇ ၽီတီႈဢၼ်လႆႈပဵၼ်ဢရိယႃႇၵႂႃႇလႄႈသင် ၽီတီႈလႆႈလူႇလႆႈတၢၼ်းၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈလႄႈသင်ၼႆ ပေႃးဝႃႈမႃးယဝ်ႉၼႆ ပေႃးမိူၼ်တႃဝၼ်းဝႃႈ။ ပေႃးတႃဝၼ်းၽုတ်းဢွၵ်ႇမႃးၼႆ လိူၼ်ႁၢႆၵႂႃႇ ဢမ်ႇမီးဢႃႈ၊ ၸႅင်ႈလႅင်းၵႂႃႇသဵင်ႈသဵင်ႈဝႃႈ။ ၵွပ်ႈပိူဝ်ႈမၼ်းယူႇယၢပ်ႇၼႃႇလႄႈ မၼ်းပေႃးလႆႈမႅပ်ႇလႆႈသိူင်ႇဝႃႈၼႃႇ ၶုၼ်ၽီၼႆႉ တၢၼ်ႇၼၼ်ႉဝႃႈ။ ၽုင်းတၶူဝ်းၵၼ်ၵေႃႈ သင်ဝႃႈမၼ်းမႃးထူပ်းၺႃး မိူဝ်ႈသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၶႅၼ်းတေႁႃတီႈဝႃႈ မၼ်းဢမ်ႇမီးဢႃႈ။ ၵွပ်ႈပိူဝ်ႈဢမ်ႇလႆႈထူပ်းၺႃးသႃႇသၼႃႇ ၵူၺ်းၵႃႈၵေႃႈ ယင်းလႆႈပဵၼ်ၶုၼ်ၽီယူႇၼင်ႇၵဝ်ႇ။ ၵွပ်ႈပိူဝ်ႈႁဵတ်းပုၼ်ႈတႃႇပရႁိတ ပုၼ်ႈတၢင်ႇၵၢႆႇ ၵူၼ်းတင်းၼမ်ၼၼ်ႉ။ ၵမ်းၼႆႉ ထိုင်ဝၼ်းၼိုင်ႈမႃးၼႆႉ ၶုၼ်ၽီၼၼ်ႉ ၵွပ်ႈပိူဝ်ႈ ၵုသူဝ်ႇမၼ်းၵေႃႈလီသဵင်ႈဢႃႈ။ မဵဝ်းၽီၼႆႉ မၼ်းမီးသၢမ်ပိူင်ဢႃႈ ပေႃးၶဝ်တေတၢႆၼႆႉ။ ၼိုင်ႈ ၵုသူဝ်ႇသဵင်ႈဝႃႈ၊ သွင်မႃးၼႆႉ ဢသၢၵ်ႈသဵင်ႈဝႃႈ၊ သၢမ်မႃး ၶၢတ်ႇဢႃႇႁႃႇရဝႃႈ။ ပေႃးသၢမ်ပိူင်ၼႆႉ ဢၼ်လႂ်ပေႃႇမႃးၼႆႉၵေႃႈ ၶဝ်တေတၢႆဢႃႈ။ ပေႃးၵုသူဝ်ႇၶဝ်သဵင်ႈယဝ်ႉၼႆ ငဝ်းႁိူဝ်ႈၶဝ် ၵွႆးၵွႆးဝွႆးၵႂႃႇဢဝ်ဢႃႈ။ မၼ်းၵေႃႈပဵၼ်ၶုၼ်ၽီထဝ်ႈဢဝ်ၼႃႇ ယူႇမႃးႁိုင်ယဝ်ႉလူး။ တွၼ်ႈၼၢင်းသုထမ်ႇမႃႇၼႆႉ ပေႃးမႃးပဵၼ်မႄႈၽြႃးပဵၼ်ၸဝ်ႈႁဝ်းၼႃႇ၊ မႃးပဵၼ်မႄႈၽြႃးပဵၼ်ၸဝ်ႈလႄႈ မၼ်းတေယူႇမႃးပဵၼ်လၢႆၶိူဝ်းလႃႈ ၼႂ်းမိူင်းၽီၼၼ်ႉၵေႃႈ။ ၵွပ်ႈပိူဝ်ႈၼၼ်ၼႆႉ မီးဝၼ်းၼိုင်ႈမႃးၼႆႉ ၸဝ်ႈမႁႃႇၵတ်ႉသပၼၼ်ႉ ၶဝ်ႈၼိရေႃးထသမႃႇပတ်ႉ ၼႂ်းၶၢဝ်းတၢင်း 7 ဝၼ်း ဢမ်ႇၵိၼ်ၶဝ်ႈ။ ပေႃးပဵၼ်ၼၼ်မႃး ပေႃးမၼ်းဢွၵ်ႇၼိရေႃးထသမႃႇပတ်ႉမႃးယဝ်ႉၼႆၵေႃႈ မၼ်းၸင်ႇတေဢဝ်ၺၢၼ်ႇမၼ်းၸဝ်ႈဝူၼ်ႉၵႂႃႇ ဢေႃႈ ၼႂ်းဝၼ်းမိူဝ်ႈၼႆႉ သင်ဝႃႈပိူၼ်ႈလႆႈလူႇၶဝ်ႈသွမ်းၽၵ်းသွမ်းၵဝ်ၼႆ ပေႃးပဵၼ်ၵူၼ်းၽၢၼ်ၼႆ မၼ်းတေပဵၼ်သထေးၵႂႃႇၵမ်းလဵဝ်ဢႃႈ။ ပေႃးပဵၼ်ၵူၼ်းၸၼ်ႉႁဵတ်းသိုၵ်းၼႆၵေႃႈ ၵိုင်ႉၵၢင်ႉပဵၼ်ၶုၼ်ၵႂႃႇၵမ်းလဵဝ်ၵေႃႈလႆႈဝႃႈ ပေႃးပိူၼ်ႈလႆႈလူႇ တႃႇဢၼ်ၸဝ်ႈ ဢၼ်ၶဝ်ႈၼိရေႃးထသမႃႇပတ်ႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးမၼ်းဝူၼ်ႉၸိူင်ႉၼႆယဝ်ႉ သမ်ႉၵႂႃႇႁွတ်ႈထိုင်မိူင်းၽီ ဢၼ်လွင်ႈတၢင်းၸဝ်ႈၵတ်ႉသပ မႁႃႇၵတ်ႉသပ ဢၼ်လႆႈဢေႇထၵတႃႇ ၼႂ်းထုတင်ႇၵဝတ်ႉၼၼ်ႉ ၼၢင်းၽီၶဝ်ၵေႃႈ ၶႂ်ႈလူႇၼႃႇဝႃႈ မဵဝ်းၸဝ်ႈမျၢတ်ႈၼႆႉ ၽႂ်ၵေႃႈၶႂ်ႈလူႇၼႃႇ။ ၸဝ်ႈမီးသိၼ်မီးထမ်း ၸဝ်ႈမီးတြႃး ၸဝ်ႈပဵၼ်ရႁၼ်းတႃႇၼႆႉ ပေႃးပဵၼ်ၼၼ် ၶဝ် 50 လႄႈ ဢွၼ်ၵၼ်လူင်းၼႂ်းမိူင်းၽီမႃးၼႆႉ တေမႃးလူႇၸဝ်ႈမႁႃႇၵတ်ႉသပဝႃႈ။ သမ်ႉၽၢင်ႁၢင်ႈ သမ်ႉပဵၼ်ၼၢင်းၽီသဵင်ႈသဵင်ႈၼႃႇ။ ၸဝ်ႈမႁႃႇၵတ်ႉသပ ႁၼ်ၶဝ်လႄႈ ႁဵတ်းသင်ၼႆ သူပဵၼ်ၽႂ်။ ႁဝ်းပဵၼ်ၼၢင်းၽီဢေႃႈၼႆ။ သူတေႁဵတ်းသင်ၼႆ။ ၶႃႈတေမႃးပႂ်ႉလူႇၸဝ်ႈႁဝ်းဢေႃႈ ၵွပ်ႈပိူဝ်ႈၸဝ်ႈႁဝ်း ဝၼ်းမိူဝ်ႈၼႆႉ ၸဝ်ႈႁဝ်းဢွၵ်ႇၼိရေႃးထသမႃႇပတ်ႉၼႆလႄႈ ၶႃႈၶဝ်ၵေႃႈလႆႈၵုသူဝ်ႇ။ မိူဝ်ႈသူပဵၼ်ၼၢင်းၽီ သူပေႃးလႆႈၵုသူဝ်ႇ သူပိူၼ်ႈပေႃးလီယဝ်ႉ ႁဵတ်းသင်သူမႃးႁိမ်ပုၼ်ႈၽွၼ်းပိူၼ်ႈ ၵဝ်ဢမ်ႇႁပ်ႉ ပွၵ်ႈၵႂႃႇၶိုၼ်းၼႄၼႆ။ ၶဝ်ၵေႃႈဢမ်ႇယွမ်းဝႃႈ။ ၸဝ်ႈမႁႃႇၵတ်ႉသပၵေႃႈ လဵတ်းမိုဝ်းသႂ်ႇၶဝ်ဝႃႈ။ ပေႃးလဵတ်းမိုဝ်းသႂ်ႇၶဝ် ၶဝ်ၵူဝ်ၼႃႇဝႃႈ လႅၼ်ႈပၢႆႈသဵင်ႈသဵင်ႈဝႃႈ ၽီၼၼ်ႉ။ ပေႃးၵႂႃႇႁွတ်ႈထိုင်မိူင်းၽီယဝ်ႉ ၶုၼ်ၽီၸင်ႇလႆႈထၢမ်ၶဝ် ႁဵတ်းသင်ၼႆ သူၵႂႃႇတီႈလႂ်မႃး။ ဢေႃႈ ႁဝ်းၵႂႃႇၺႃးၸဝ်ႈၵတ်ႉသပ ႁဝ်းတေဢၢၼ်းလူႇလႄႈ မၼ်းလိုပ်ႈႁဝ်းမႃးဢေႃႈ သူသမ်ႉႁဵတ်းၸိူင်ႉႁိုဝ်ၵႂႃႇ။ ႁဝ်းၵေႃႈၽၢၼ်ႇမိူၼ်ၼင်ႇၼၢင်းၽီၼႆႉ မၼ်းတေၵႂႃႇလႆႈၼႆဝႃႈ။ မဵဝ်းၸဝ်ႈမႁႃႇၵတ်ႉသပဝႃႈၼၼ်ႉ မၼ်းဢမ်ႇလႆႈလူးၼႆဝႃႈ။ မႃး ႁဝ်းတေမိူဝ်းၼႆ မၼ်းၸင်ႇလႆႈၸူၼ်းဢဝ်မေးႁၵ်ႉမၼ်း ဢၼ်ၼၢင်းသုၸရႃႇၼၼ်ႉ လူင်းမႃးဝႃႈ။ ပေႃးလူင်းမႃးယဝ်ႉၼႆ မၼ်းၸင်ႇလႆႈမႃးၽၢၼ် ၸမ်ဢၼ်မၼ်းတေၶဝ်ႈမႃး တေဢွၵ်ႇမႃးၼႂ်းထိူၼ်ႇ ဢၼ်ၸမ်ဝၢၼ်ႈၼၼ်ႉ မႃးၽၢၼ်ႁဵတ်းဝၢၼ်ႈလင်ဢၼ်ၵဝ်ႇၵဝ်ႇ လင်ဢၼ်ပေႃးလီပေႃးၶႅမ်ႉၼၼ်ႉၼႃႇ။ တီႈယူႇတၼ်းသဝ်းၵေႃႈ ပဵၼ်ဢၼ်ၵဝ်ႇသဝ်ႈဝဝ်းမွင် ယင်းၽၢၼ်ႁဵတ်းၵူၼ်းထဝ်ႈ။ သုၸရႃႇၵေႃႈ ၽၢၼ်ႁဵတ်းမႄႈထဝ်ႈ လင်ၵူင်ဝႆႉ။ ၶုၼ်ၽီၼၼ်ႉၵေႃႈ ၽၢၼ်ႁဵတ်းၵူၼ်းထဝ်ႈၸၢႆး လင်ၵူင်ဝႆႉ ပႆၵႂႃႇပႆမႃး ႁဵတ်းသင်ၵေႃႈ သဵင်ၶၢင်းၶဝ် ပေႃးမိူၼ်ၵူၼ်းထဝ်ႈတႄႉၼၼ်ႉၼႃႇ။ ၵေႃႈၼႆ ၸဝ်ႈမႁႃႇၵတ်ႉသပၼၼ်ႉၵေႃႈ သမ်ႉလိုမ်းၵႂႃႇဝႃႈ၊ မၼ်းၵေႃႈ သမ်ႉဢဝ်ၺၢၼ်ႇတႃသႅင်မၼ်းတူၺ်းဝႃႈ။ မၼ်းၵေႃႈဝႃႈ ဢေႃႈ ဢၼ်ၵဝ်ဢၢၼ်းဝႃႈ တေမႃးၶျွတ်ႈဢဝ်ၼႆႉ ပဵၼ်ဢၼ်ၼႆႉယဝ်ႉဝႃႈ။ မၼ်းၵေႃႈဝူၼ်ႉၸိူင်ႉၼၼ် ၵဝ်တေမႃးၶျွတ်ႈၶဝ်ၽူဝ်မေးၼႆႉ ဢၼ်ၵဝ်ဢၢၼ်းၶျွတ်ႈၼႆႉ ပဵၼ်ၶဝ်ၼႆႉ ၼႆ။ မၼ်းၵေႃႈပႆမႃး ယဝ်ႉၵေႃႈ ႁဵတ်းဢမ်ႇႁၼ်ၵွၼ်ႇဝႃႈ။ ပႆၵႂႃႇပႆမႃး ၸဝ်ႈမႁႃႇၵတ်ႉသပၵေႃႈ ၼင်ႈၸုၵ်းယူႇတီႈသွင်ၼႃႈႁိူၼ်းၶဝ် တင်းႁိုင်ဝႃႈ။ မၼ်းၵေႃႈ ပႆၵႂႃႇပႆမႃးၼႃႇ ၶုၼ်ၽီၼၼ်ႉ ပႆၵႂႃႇသွင်သၢမ်ႁွပ်ႈ ပႆႁဵတ်းတႃႁၼ်လူႇလူႇ တႃဢမ်ႇႁၼ်လူႇလူႇ။ ဢၼ်ၼၼ်ႉပဵၼ်သင်ၼၼ်ႉ။ ၼၢႆးထဝ်ႈ ပဵၼ်ၽႂ်မႃးၼၼ်ႉ သူတူၺ်းလီလီလူး။ ႁဝ်းဢမ်ႇပေႃးႁၼ်လီဢႃႈ ပဵၼ်ၸဝ်ႈသင်မႃးၼၼ်ႉ ပဵၼ်ၸဝ်ႈရႁၢၼ်းႁိုဝ်ၼၼ်ႉၼႆ။ ၸႂ်ႈသူ။ ပေႃးပဵၼ်ၼၼ်ၵေႃႈ ၵႂႃႇပၢင်းဢႃႈ ပၢင်းဢဝ်ၵမ်းၼႆႉ ၸွင်ႇသူႁုင်ၶဝ်ႈဝႆႉယူႇႁႃႉ။ ႁဝ်းလႆႈႁုင်ဝႆႉယူႇၼႆ။ ဢေႃႈ ပၢင်းၸဝ်ႈႁဝ်း ၵိုတ်းဝႆႉၵမ်းၶႃႈ ၶႃႈပႄႉႁဝ်းၶဝ် တိုၵ်ႉႁုင်ၶဝ်ႈတေသုၵ်းဢႃႈ။ ၵႂႃႇယွၼ်းဢဝ်သပိတ်ႈမႃးလီလီ ၸဝ်ႈမႁႃႇၵတ်ႉသပၵေႃႈပၼ်။ ပေႃးပၼ်ယဝ်ႉၼႆၵေႃႈ မၼ်းဢဝ်ၶဝ်ႈၵႂႃႇပၼ်မႄႈထဝ်ႈမၼ်းၼႆႉ ႁႂ်ႈဢဝ်ၶဝ်ႈၼၼ်ႉသႂ်ႇတဵမ်တဵမ် ပိၵ်ႉၽႃမၼ်းဝႆႉလီလီ ၵေႃႈဢဝ်ယုၵ်ႉပၼ်ၶိုၼ်းၼႃႇ။ ၵေႃႈၼႆ ပေႃးယုၵ်ႉပၼ်ၶိုၼ်းယဝ်ႉ မိူဝ်ႈမၼ်းတေဢၼုမေႃးတၼႃႇၼၼ်ႉၼႆႉ ဢၢႆၶဝ်ႈၼႆႉဢွၵ်ႇမႃးၼႃႇ။ သႅဝ်ၶဝ်ႈၼႆႉ မၼ်းတွၼ်ႈယိၼ်းႁေပွၵ်ႈဢေႃႈ။ သႅဝ်ၶဝ်ႈမဵဝ်းၼႆႉ မၼ်းပဵၼ်သႅဝ်ၶဝ်ႈမိူင်းၽီဝႃႈ၊ မၼ်းၸႂ်ႈမိူင်းၵူၼ်းမီးဝႃႈ။ ဢႃးလူဝ်း ၵွႆၼမ်ႉမၼ်းယဝ်ႉဝႃႈ ၼႆ ၼႆဝႃႈ။ ၶဝ်ၼႆႉ မၼ်းလႅၼ်ၵႂႃႇလူးၼႆႉ ၶဝ်ပဵၼ်ၽႂ်တႄႉၼႆ မၼ်းၸင်ႇလႆႈဢဝ်တႃသႅင်မၼ်းတူၺ်းၼႆ ပဵၼ်ၶုၼ်ၽီဝႃႈ ၵမ်းၼႆႉ။ ဢႃးလူဝ်း ၶုၼ်ၽီ ၼႆဝႃႈ ဢီႈသင် မိူဝ်းမႃးႁိမ်သုၼ်ႇလႆႈသုၼ်ႇပဵၼ်ပိူၼ်ႈလႃႇ။ မိူဝ်ႈပေႃးမၢၵ်ႈမီးလီပဵၼ် မိူဝ်ႈပေႃးပဵၼ်ထိုင်ၸွမ်ၽီၶုၼ်ၽီယဝ်ႉၼႆ မိူဝ်းယင်းတိုၵ်ႉမႃးႁိမ်သုၼ်ႇလႆႈသုၼ်ႇပဵၼ်ပိူၼ်ႈယူႇ ၼႆဝႃႈ။ မိူဝ်းဢမ်ႇလီႁဵတ်းဢႃႈ ၸိူင်ႉၼႆၼႆ ၼႆဝႃႈ။ မိူဝ်းမႃးပႅတ်ႉလႅၼ်ၵဝ် ၼႆဝႃႈ။ ဝႃႈၸိူင်ႉၼၼ်ၼႃႇ ထႃႈႁင်းမၼ်း လႃႇႁင်းမၼ်းဝႃႈ ဢေႃႈ ၸဝ်ႈၶသပ ယႃႇပေဝႃႈၶႃႈပဵၼ်ၸိူင်ႉၼၼ်လူး၊ ၶႃႈၼႆႉတုၵ်ႉၶလိူဝ်ပိူၼ်ႈဢေႃႈ။ ပေႃးၼႂ်းမိူင်းၽီၼႆႉ ၼႆဝႃႈ ဢၼ်ၽီဢၼ်တၢႆၼႂ်းသႃႇသၼႃႇပုတ်ႉထ ၵမ်ႇၽြႃးပဵၼ်ၸဝ်ႈႁဝ်းၼႆႉ ပေႃးၵႂႃႇယူႇၼႂ်းမိူင်းၽီၼႆႉ ၼႆႉ ငဝ်းႁိူဝ်ႈၶဝ်ၼႆႉ မၼ်းလႅင်းၼႃႇ ပေႃးမိူၼ်တႃဝၼ်းၼေႃႈ။ မိူဝ်ႈၶဝ်မႃးတႄႉ ၶႃႈတႄႉမိူၼ်လိူၼ်ယူႇၵူၺ်း ၼႆဝႃႈ။ ပေႃးၶဝ်မႃးၼႆႉ ႁႅင်းႁိူဝ်ႈၶဝ်ၼႆႉ ပေႃးမိူၼ်တႃဝၼ်းၼႆႉ ၶႃႈယူႇဢမ်ႇလႆႈ ၶႃႈပေႃးလႆႈလႅၼ်ႈမႅပ်ႈ လႅၼ်ႈသိူင်ႇဢေႃႈ ၼႆဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၸဝ်ႈႁဝ်းသမ်ႉဝႃႈ ၶႃႈၼႆႉမီးလိူဝ်ပိူၼ်ႈၸိူင်ႉႁိုဝ် ၶႃႈၼႆႉၽၢၼ်လိူဝ်ပိူၼ်ႈဢေႃႈ ၼႆဝႃႈ။ ပေႃးၼႂ်းမိူင်းၽီဝႃႈတႄႉ ၼႆဝႃႈ။ ပဵၼ်ႁိုဝ်ၵေႃႈယဝ်ႉ မိူဝ်းဢမ်ႇလီမႃးပႅတ်ႉၵဝ် ၼႆဝႃႈ။ ပွၵ်ႈတေမႃးၼႆႉ မိူဝ်းယႃႇပေပႅတ်ႉၵဝ်ထႅင်ႈ ၼႆဝႃႈ။ ဝႃႈႁင်းမၼ်းဝႃႈ။ ပေႃးပဵၼ်ၼၼ်မႃးၼႆ ဝႃႈႁင်းမၼ်းၼႆႉ ပေႃးပဵၼ်ၼၼ် ၵုသူဝ်ႇတီႈဢၼ်ၶႃႈလႆႈလူႇလူး ၸွင်ႇမၼ်းပဵၼ်ၵုသူဝ်ႇႁႃႉၼႆ ၵေႃႈလၢင်ႉဝႃႈပဵၼ်။ ဢၼ်ၼၼ်ႉတႄႉလီယဝ်ႉဝႃႈ။ လွင်ႈသင်သေၵေႃႈယဝ်ႉယဝ်ႉ ဢၼ်ၶႃႈလႆႈလူႇၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၵုသူဝ်ႇၶႃႈၵေႃႈ ၶႃႈၸူမ်းယဝ်ႉဝႃႈၼႆ မၼ်းၵေႃႈဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်လႄႈ သႃႇထု သႃႇထု ဢဝ်သၢမ်ၵမ်းၼႆ ၸူမ်းၼႃႇ ၽြႃးပဵၼ်ၸဝ်ႈပေႃးလႆႈယိၼ်းၼၼ်ႉၼႃႇ။ ၶုၼ်ၽီဝၼ်းမိူဝ်ႈၼႆႉ လႆႈလူႇၸဝ်ႈမႁႃႇၵတ်ႉသပၼႆႉ မၼ်းၸူမ်းၼႃႇ။ ၵူၼ်းမီးသိၼ်မီးထမ်းၼႆႉ ႁွမ်ထိုင်မိူင်းၽီပုၼ်ႉဢေႃႈ ၼႆ ၽြႃးပဵၼ်ၸဝ်ႈဢဝ်လွင်ႈတၢင်းဝုတ်ႉထုၼႆႉမႃးႁေႃးပၼ် ၸဝ်ႈသင်ႇၶႃႇရႁၢၼ်းၶဝ်။ ႁဝ်းဝႃႈလွင်ႈ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမၼ်းလႆႈလူႇပၼ်တီႈၸဝ်ႈၵတ်ႉသပ ငဝ်းလႅင်းမၼ်းၵေႃႈႁိူဝ်ႈၶိုၼ်ႈမႃးၶိုၼ်းဝႃႈ။ ငဝ်းဢၼ်တီႈမၼ်းၵဝ်ႇသဝ်ႈဝဝ်းမွင်ၵႂႃႇၼၼ်ႉ ဝၢႆးသေၼၼ်ႉမႃး ထိုင်ၵၢင်ၶမ်ႈၶိုၼ်းမႃးၼႆႉ မၼ်းၵေႃႈၸင်ႇလႆႈမႃးထၢမ်တြႃးတီႈၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈသင် ၽြႃးပဵၼ်ၸဝ်ႈၶႃႈ ၵူၼ်းႁဝ်းတင်းၼမ်တင်းသဵင်ႈၼႆႉ ၵွပ်ႈပိူဝ်ႈမုင်ႈမွင်းသူးတွင်းဢၼ်ၼိုင်ႈ ထိုင်တီႈလႆႈမႃးသမ်ႉဢမ်ႇတဵမ်မိူၼ်ဢၼ်ၵၢင်ၸႂ်မုင်ႈမွင်းသူးတွင်း။ ၵူၼ်းႁဝ်းတႄႉယုမ်ႇယမ်မႃး ၵေႃႉလႂ်ၵေႃႈၶႂ်ႈသူးတွင်းမုင်ႈမွင်းပဵၼ်ၵူၼ်းလီၽီမျၢတ်ႈ ၵေႃႉလႂ်ၵေႃႈၶႂ်ႈသူးတွင်းလႆႈမၵ်ႉတြႃးၽူဝ်ႇတြႃး ၵူၺ်းၵႃႈ ထိုင်တီႈမိူဝ်ႈၶဝ်တၢႆမႃး ႁဵတ်းသင်ၶဝ်သမ်ႉဢမ်ႇပဵၼ်ၶႃႈ။ ၶွင်ဝႃႈ ယွၼ်းတႄႉယွၼ်းဢၼ်ၼိုင်ႈ သမ်ႉဢမ်ႇႁဵတ်းတႄႉၼၼ်ႉၼႃႇ ၼႆ ၽြႃးပဵၼ်ၸဝ်ႈ ၵွပ်ႈပိူဝ်ႈသၼ်ႇတႃႉ လွင်ႈတၢင်းဢၼ်ၶႂ်ႈႁဵတ်းၼႆႉ သမ်ႉဢမ်ႇႁဵတ်း။ ဢၼ်တူဝ်ၸဝ်ႈၵဝ်ႇ မၼ်းမီးလွင်ႈတၢင်းယိူင်းဢၢၼ်းၼၼ်ႉၼႃႇ ယွၼ်းတႄႉယွၼ်းယူႇ ၶႂ်ႈပဵၼ်တႄႉၶႂ်ႈပဵၼ်ယူႇ ၶႂ်ႈပူၼ်ႉႁႂ်ႈလႆႈပဵၼ်ၵူၼ်းလီၽီမျၢတ်ႈ သမ်ႉႁဵတ်းၵၢၼ်တုၸရိူၵ်ႈ ၵၢၼ်မိူၵ်ႈၵၢၼ်လီတိၵ်းတိၵ်းၼႆႉ မၼ်းတေၵႂႃႇလႆႈ မၼ်းတေပဵၼ်လႆႈ။ သမ်ႉၶႂ်ႈပဵၼ်ၽီပဵၼ်သၢင် သမ်ႉႁဵတ်းၵၢၼ်တၢင်းလီ သမ်ႉဢမ်ႇႁဵတ်း မၼ်းတေၵႂႃႇပဵၼ်လႆႈ။ သမ်ႉၶႂ်ႈလႆႈတြႃးမၵ်ႉတြႃးၽူဝ်ႇတြႃးၼႆႉ ၵၢၼ်ဢၼ်တႃႇတေပဵၼ်တြႃး ၵၢၼ်တႃႇတေလႆႈမၵ်ႉတြႃးၽူဝ်ႇတြႃးၼႆႉ သမ်ႉဢမ်ႇႁဵတ်း မၼ်းတေလႆႈ။ ၵွပ်ႈပိူဝ်ႈလွင်ႈတၢင်းယိူင်းဢၢၼ်းပိူင်ၼိုင်ႈ လွင်ႈတၢင်းႁဵတ်းသမ်ႉႁဵတ်းပိူင်ၼိုင်ႈ။ ၵွပ်ႈပိူဝ်ႈၼၼ် ႁႂ်ႈဝေႇၼေႇယသတ်ႉတဝႃႇၼႆႉ ၸူမ်လွင်ႈလူင်းတၢင်းတႂ်ႈယူႇတိၵ်းတိၵ်း။ ယွၼ်ႉပိူဝ်ႈၼၼ် ပဵၼ်ဢၵျွင်း ၵွပ်ႈပိူဝ်ႈသင်ၶႃႈၼႃႇ ၵွပ်ႈပိူဝ်ႈတၼ်ႇႁႃႇ ၵိလေႇသႃႇ လွင်ႈတၢင်းၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၼၼ်ႉ မီးမိူဝ်ႈဢိမ်ႇမိူဝ်ႈတိူၵ်ႈ မိူဝ်ႈသုတ်းမိူဝ်ႈသဵင်ႈမိူဝ်ႈပွၵ်ႈ။ ပွင်ႇဝႃႈတၼ်ႇႁႃႇဝႃႈၼၼ်ႉ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼူမ်ယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ ထီးယဝ်ႉၸိူၵ်ႈယဝ်ႉ ၸိူၵ်ႈယဝ်ႉ မေႃဢိမ်ႇမေႃဝိူဝ်ႇမေႃၸၢၼ်ႈ ထွမ်ႇယဝ်ႉၶႂ်ႈထွမ်ႇထႅင်ႈ ႁၼ်ယဝ်ႉၶႂ်ႈႁၼ်ထႅင်ႈ ၼူမ်ယဝ်ႉၶႂ်ႈၼူမ်ထႅင်ႈ ၵိၼ်ယဝ်ႉၶႂ်ႈၵိၼ်ထႅင်ႈ ထီးယဝ်ႉၶႂ်ႈထီးထႅင်ႈ ၸိူၵ်ႈယဝ်ႉၶႂ်ႈၸိူၵ်ႈထႅင်ႈ ႁူဢမ်ႇၸၢင်ႈထွမ်ႇဢၼ်ၽိတ်း တႃဢမ်ႇၸၢင်ႈတူၺ်းဢၼ်ၽိတ်း ႁူလင်ဢမ်ႇၸၢင်ႈၼူမ်ဢၼ်ၽိတ်း ဢရသႃႇဢမ်ႇၸၢင်ႈၵိၼ်ဢၼ်ၽိတ်း တူဝ်ဢမ်ႇၸၢင်ႈထီးတိူဝ်ႉဢၼ်ၽိတ်း ၸႂ်ဢမ်ႇၸၢင်ႈၸိူၵ်ႈဢၼ်ၽိတ်း ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇပဵၼ်ဢၵျွင်းမၼ်းၼႆႉ မၼ်းၸင်ႇလႆႈႁဵတ်းႁႂ်ႈဝေႇၼေႇယသတ်ႉတဝႃႇၼႆႉ မၼ်းမိူၼ်တင်းၵၢင်ၸႂ်ဢၼ်တူဝ်ၸဝ်ႈၵဝ်ႇၶႂ်ႈလႆႈၶႂ်ႈပဵၼ်ၼႆႉဝႃႈ။ ယွၼ်ႉပိူဝ်ႈတၼ်ႇႁႃႇၵိလေႇသႃႇ ၵႂၢမ်းယၢၵ်ႈၼၼ်ႉၼႆႉ ပေႃးဢဝ်ၵႂၢမ်းယၢၵ်ႈဢွၵ်ႇလႆႈယဝ်ႉၼႆၵေႃႈ မိူဝ်ႈၼၼ်ႉၵွၼ်ႇၼႆႉဝႃႈ မၼ်းၸင်ႇလႆႈတူၵ်းလႆႈၼႆႉ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈဢရိယသၸ်ႉၸႃႇသီႇၼၼ်ႉၼႃႇ။ ဢၼ်ႁဝ်းလႆႈမႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆ ဢၼ်ႁဝ်းလႆႈမႃးတုၵ်ႉၶၶၢၼ်ၸႂ် ဢၼ်သတ်ႉတဝႃႇတင်းမူတ်းတင်းသဵင်ႈၼႆႉ တုၵ်ႉၶယွၼ်ႉပိူဝ်ႈ မၼ်းမီးတၼ်ႇႁႃႇၵိလေႇသႃႇပဵၼ်ငဝ်ႈမၼ်း။ ပေႃးဢဝ်လွင်ႈတၢင်းၵႂၢမ်းယၢၵ်ႈ တၼ်ႇႁႃႇၵႂၢမ်းယၢၵ်ႈ ၶႂ်ႈလႆႈၶႂ်ႈပဵၼ်ဢွၵ်ႇပႅတ်ႈယဝ်ႉၼႆၸိုင်ၼႆႉ မၼ်းၸင်ႇလႆႈတူၵ်းပႅတ်ႈလွင်ႈတၢင်းဢၼ်ႁဝ်းတုၵ်ႉၶၶၢၼ်ၸႂ်ၼၼ်ႉ လွင်ႈတၢင်းၽွၼ်းဢၵျူဝ်းတုၵ်ႉၶ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလပ်းၵေႃႈ ယဝ်ႉၽွၼ်းဢၵျူဝ်းတုၵ်ႉၶၵေႃႈလပ်းၵႂႃႇ။ တႃႇတေႁဵတ်းႁႂ်ႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလပ်းၼၼ်ႉၼႆၵေႃႈ တေလႆႈဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈ တၢင်းမူႇမၢၼ်ႇမႅၼ်ႈ ဢဝ်လွင်ႈတၢင်းႁၼ်ၽိတ်းၼၼ်ႉ တတ်းပႅတ်ႈဝိၸိၵိတ်ႉသႃႇ။ ၵွပ်ႈပိူဝ်ႈၶုၼ်ၽီၼႆႉ မၼ်းဢဝ်လွင်ႈတၢင်းသတ်ႉထႃႇယုမ်ႇယမ်ၼိူဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈလႄႈ တတ်းပႅတ်ႈဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းမၼ်းတူၵ်းပႅတ်ႈယဝ်ႉၼႆၵေႃႈ ဢတ်ႉတတိတ်ႉထိတူၵ်းၶၢတ်ႇတၢင်းလင်ယဝ်ႉၼႆၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၶုၼ်ၽီသဵတ်ႈၸႃးၼၼ်ႉ ပေႃးပဵၼ်တူၵ်းသေသေႃးတႃႇပၼ်ႇၵေႃႈ ဢသၢၵ်ႈမၼ်းၵေႃႈသုတ်းမိူဝ်ႈၼၼ်ႉၸပ်းၸပ်းဢႃႈ။ ဢၼ်မၼ်းလႆႈပဵၼ်ၶုၼ်ၽီၼၼ်ႉ တၢႆမိူဝ်ႈၼၼ်ႉၵမ်းလဵဝ်။ ပေႃးတၢႆၵေႃႈ ၶိုၼ်းၵိူတ်ႇမႂ်ႇပဵၼ်ၶုၼ်ၼုမ်ႇၶိုၼ်းၼႃႇ။ မီးဝႆႉတေႃႇထိုင်ၽွင်းယၢမ်းလဵဝ်ဢႃႈ ၶုၼ်ၽီသဵတ်ႈၸႃးၼၼ်ႉ ပဵၼ်ၶုၼ်ဢရိယႃႇ ပဵၼ်ၽီဢရိယႃႇ။ ပဵၼ်သေႃးတႃႇပၢၼ်ႇဝႆႉ။ ၶုၼ်ၽီမႃႇၶၼၼ်ႉ ယူႇၼႂ်းမိူင်းၽီဝႆႉယူႇ။ ပေႃးၵေႃႉလႂ်ၸွမ်းသဵၼ်ႈတၢင်းသၢႆတၢင်း ၽြႃးပဵၼ်ၸဝ်ႈႁဝ်း ယူႇၼႂ်းသိၼ် ၵိၼ်ၼႂ်းထမ်း တေလႆႈၶတ်းၸႂ်ႁဵတ်းၵၢၼ်တြႃးတႄႉတႄႉၼႃႇၼႃႇၼႆၵေႃႈ မၼ်းၵေႃႈၵႆႉမႃးၸွႆႈ ၵႆႉမႃးၸၢမ်း မိူၼ်ၼင်ႇၵဝ်ႇ။ ၸဝ်ႈပႃးၼႆႉ မၼ်းတေႁဵတ်းတႄႉ ဢမ်ႇႁဵတ်းတႄႉ ၶႂ်ႈလႆႈတႄႉ ဢမ်ႇၶႂ်ႈလႆႈတႄႉၼႆ မၢင်ပွၵ်ႈမႃးႁဵတ်းသိူဝ်ယွၵ်ႇ မၢင်ပွၵ်ႈမႃးႁဵတ်းၽီယွၵ်ႇ ၸိူင်ႉၼႆၼင်ႇၵဝ်ႇ။ ပေႃးဢၼ်ၵူၼ်းၶီႈၵူဝ်ၼၼ်ႉ မၢင်ပွၵ်ႈမႃးႁဵတ်းၽၢင်ႁၢင်ႈ မႃးပျႃးငိုၼ်းပျႃးၶမ်းၼႆ ၸွင်ႇမၼ်းၶႂ်ႈလႆႈငိုၼ်းလႆႈၶမ်းႁႃႉ ႁႃႉၼႆ မႃးပျႃးၼႆ ပေႃးၶႂ်ႈလႆႈၵေႃႈၵွႆဢႃႈ။ သိၼ်တူၵ်းဢႃႈ။ ပေႃးဢမ်ႇၶႂ်ႈလႆႈၼႆၵေႃႈ သင်ဝႃႈမၼ်းမီးသတ်းႁၢႆႉ သတ်းမိူၵ်ႈ သတ်းလိူင်ႇ ဢသုရၵၢႆႇ တႃႇတေမႃးယႃႉၵဝ်း ဢၼ်ၽူႈမီးသိၼ်မီးထမ်းၵေႃႈ ဢၼ်ပဵၼ်ၽူႈႁၵ်ႉ လုၵ်ႈႁၵ်ႉၽြႃးပဵၼ်ၸဝ်ႈလႄႈ တင်ႈၸႂ်တင်ႈၶေႃး ၶႂ်ႈလႆႈမၵ်ႉတြႃး ၽူဝ်ႇတြႃးတႄႉတႄႉၼႆၵေႃႈ မၼ်းသမ်ႉမႃးၸွႆႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းပဵၼ်သိၼ် မၼ်းပဵၼ်ၽီဢရိယႃႇယဝ်ႉၼႆၵေႃႈ မၼ်းသမ်ႉပရႃႇဝၼႃႇ ယုမ်ႇယမ်ၽြႃးတြႃးသင်ႇၶႃႇ တႃႇတေၸွႆႈသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ ၼႂ်းၶၢဝ်းတၢင်း 5000 ပီၼႆႉ မၼ်းမီးၼႃႇ။ ၽႂ်တေဝႅၵ်ႇပုၼ်ႈၽွၼ်းဝႆႉ ၶုၼ်ၽီဝႅၵ်ႇပုၼ်ႈၽွၼ်းလၢႆႁဵင် ယၵ်ႉၶဝ် ၽီလူးၶဝ် ဝႅၵ်ႇပုၼ်ႈၽွၼ်းဝႆႉလၢႆႁဵင် ၸိူဝ်းၼႆႉမၼ်းမီးဝႆႉလူး။ ၼႆႉၵေႃႈ သမ်ႉပႃးၼႂ်းၶုၼ်ၽီၸဝ်ႈၼိုင်ႈၼႆႉ ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈ မၼ်းမႅၼ်ႈလွၼ်ႉတွၼ်းၵႄႈ ပေႃးတၢၼ်ႇၼၼ်ႉဝႃႈ ဢၼ်ႁဝ်းလႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ႁဝ်းၵေႃႈဝႃႈ မၼ်းမီးလၢႆၸိူဝ်ႉလၢႆလွင်ႈလၢႆပိူင်။ လႄႈၵေႃႈ မိူဝ်ႈၼၼ်ႉ ဢၼ်ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ႁဝ်းလူဝ်ႇၶတ်းၸႂ်ႁဵတ်းတႄႉတႄႉ၊ ႁဝ်းလူဝ်ႇယိူင်းဢၢၼ်းႁႂ်ႈမၼ်းသုင်ဝႆႉဢႃႈ။ ယႃႇပေပေႃးၵႃႈၼႆႉၵူၺ်း။ ယိူင်းဢၢၼ်းႁဝ်းၼႆႉ ႁႂ်ႈသုင်သုင်ဝႆႉဢႃႈ။ ႁဵတ်းဢၼ်လႂ် ႁဵတ်းၵၢၼ်လႂ်ၵေႃႈ ႁႂ်ႈလႆႈပူၼ်ႉတုၵ်ႉၶ ထိုင်သုၶ လီၵတ်းယဵၼ်။ မၵ်ႉတြႃး ၽူဝ်ႇတြႃးၼႆႉ ၼႃႇ ဢၼ်ပိူၼ်ႈလႆႈၼၼ်ႉ ႁႂ်ႈပေႃးလႆႈၸဵဝ်းႁူႉၸဵဝ်းႁၼ်သေၵမ်းၼႆ။ ၵူၺ်းၵႃႈ ဢၼ်ႁဝ်းသူးတွင်းၸိူင်ႉၼၼ်သေတႃႉၼႆၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းၸွမ်း။ ဢမ်ႇၸႂ်ႈဝႃႈ သူးတွင်းၼႆ ႁဝ်းသမ်ႉဢမ်ႇႁဵတ်းၵေႃႈဢမ်ႇလႆႈ၊ ႁဝ်းတေလႆႈႁဵတ်းၸွမ်း တေလႆႈၵျၢင်ႉတိုဝ်းၵမ်ၸွမ်း။ ပဝ်ႉမၢႆသုင်သုတ်းႁဝ်းၼႆႉ ဢမ်ႇၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆယဝ်ႉဢႃႈ။ ၶႂ်ႈလႆႈၼင်ႇႁိုဝ်လႄႈ တၼ်ႇႁႃႇၵိလေႇသႃႇ ၼင်ႇႁိုဝ်လႄႈ ဢႃႇသဝမၼ်း တေသုတ်းတေသဵင်ႈ ႁႂ်ႈလႆႈၸဵဝ်းပွင်ႇ ၸဵဝ်းႁူႉ ၸဵဝ်းႁၼ်ဝႆးဝႆးၼႆႉ ၵေႃႈတေၶတ်းၸႂ်ၵႂႃႇတိၵ်းတိၵ်းဢႃႈ။ တေႃႇၸူဝ်ႈဢသၢၵ်ႈသၢႆၸႂ်ၶဝ်သုတ်းၵႂႃႇၼႆႉ ၶဝ်တေဢမ်ႇႁဵတ်းသင်ဢႃႈ လိူဝ်သေၵၢၼ်တြႃး ႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼႆႉ ၵၢၼ်ၵူႈၸိူဝ်ႉၵူႈလွင်ႈၼႆႉ ၶဝ်ႁဵတ်းမႃးသဵင်ႈသဵင်ႈဢႃႈဝႃႈ။ လွင်ႈတႃႇၼ သီႇလ သမထၼႆႉ မၼ်းပဵၼ်ၵၢၼ်ၵဝ်ႇ မၼ်းဢမ်ႇၸႂ်ႈပဵၼ်ၵၢၼ်မႂ်ႇ။ ၵူၺ်းၵႃႈ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်မႂ်ႇ။ သင်ဝႃႈႁဝ်းႁဵတ်းၵၢၼ်တြႃးၼၼ်ႉၼႆၵေႃႈ ပဝ်ႉမၢႆသုင်သုတ်းၼႆႉ ပဵၼ်ၼိပ်ႉပၢၼ်ႇ။ ထိုင်ဝႃႈႁဝ်းဢမ်ႇလႆႈၼိပ်ႉပၢၼ်ႇၼႆၵေႃႈ ႁဝ်းတူၵ်းမႃးၵေႃႈ မၼ်းဢမ်ႇၸဵပ်းဢႃႈ။ ယၢင်ႇၼႆၵေႃႈ တီႈတၢမ်ႇမၼ်းၵေႃႈ ႁဝ်းလႆႈပဵၼ်သၢင်ယူႇ လႆႈပဵၼ်ၽီယူႇၼင်ႇၵဝ်ႇ။ ႁဝ်းၵေႃႈဢမ်ႇလႆႈ တီႈတၢမ်ႇသုတ်းၼႃႇၼႆၵေႃႈ ပဵၼ်ၵူၼ်းၼင်ႇၵဝ်ႇ။ မၼ်းၵႂႃႇတၢင်းၸႃႉ မၼ်းၵႂႃႇတၢင်းတႂ်ႈဢႃႈ။ ပေႃးႁဵတ်းၵၢၼ်ဝိပသ်သၼႃႇၼႆႉ မၼ်းတူၵ်းမႃး ဢမ်ႇၸဵပ်းဢႃႈ။ ၵေႃႈၼႆ ပေႃးႁဝ်းႁဵတ်း ႁဝ်းသမ်ႉသူးတွင်း ပဵၼ်ၵူၼ်းလီၵေႃႈယဝ်ႉဢႃႈ၊ ၵိူတ်ႇမႃးပဵၼ်ၽဝၵူၼ်း ႁိုဝ်ပေႃးပဵၼ်ၵူၼ်း တၢႆႁႂ်ႈပဵၼ်ၵူၼ်းၶိုၼ်းၵေႃႈ ပေႃးၸႂ်ယဝ်ႉဢႃႈ။ ၵူၼ်းလီ ပဵၼ်ၵူၼ်းလီ လႆႈထူပ်းၵူၼ်းလီၶိုၼ်း လႆႈပဵၼ်ၽီၵေႃႈ ပေႃးယဝ်ႉဢႃႈ။ မၵ်ႉၽူဝ်ႇၼိပ်ႉပၢၼ်ႇၼႆႉၵေႃႈ ဢဝ်ဝႆႉၵွၼ်ႇ၊ ပေႃးပႃႇရမီႇမၼ်းမီးၼႆႉ ပႅပ်ႇတဵမ်ထူၼ်ႈၼႆႉ ဢမ်ႇပႆႇလႆႈၼႆႉ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇသေၼႃႇ။ တူဝ်လႄႈ သင်ဝႃႈမၼ်းပဵၼ်ၼေႃႈ ဢၼ်ဝႃႈတေၵႂႃႇမိူင်းၽီၵေႃႈ လူင်းမၼ်းၼႃႇလၢႆးၵၼ်ၼႃႇ။ ဢၼ်ဝႃႈတေပဵၼ်ၵူၼ်း ႁႂ်ႈမၼ်းပဵၼ်ၵူၼ်းၼေႃႈ တေႁဵတ်းႁိုဝ်။ ပေႃးဝႃႈႁဝ်းႁဵတ်းၵၢၼ်တြႃးၼႆၵေႃႈ တၢၼ်ႇႁဝ်းတေလႆႈ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းပဵၼ်ၽွၼ်းဢၵျူဝ်းသုၶလူး။ ပေႃးႁဝ်းၶႂ်ႈထိုင်တီႈသုၶၼႆႉ ပေႃးႁဝ်းဢမ်ႇၶၢမ်ႇတုၵ်ႉၶ မၼ်းဢမ်ႇလႆႈ။ ပေႃးႁဝ်းဢမ်ႇလႆႈၸၢမ်ႇပူၺ်ႈတိူဝ်ႉ ပေႃးႁဝ်းဢမ်ႇပႆႇၶၢမ်ႇမၼ်းတင်း ပေႃးႁဝ်းဢမ်ႇယိူၼ်ႉယၢပ်ႇ ႁဝ်းဢမ်ႇဢူတ်းယၢပ်ႇ ဢမ်ႇယိူၼ်ႉယၢပ်ႇ ဢမ်ႇႁဵတ်းလွင်ႈတၢင်းၶီ ဢမ်ႇႁဵတ်းလွင်ႈတၢင်းယၢပ်ႇၽိုတ်ႇဝႆႉဢွၼ်တၢင်းၼႆတႄႉ ဢၼ်တႃႇမၼ်းတေသၢမ်းသႃႇ မၼ်းဢမ်ႇမီးလႆႈ။ ၸွင်ႇဝႃႈ ႁဝ်းလူဝ်ႇၶတ်းၸႂ်ႁဵတ်း မိူဝ်ႈတိုၵ်ႉလဵၵ်ႉတိုၵ်ႉၵမ် မိူဝ်ႈတိုၵ်ႉမီးဝႃႇမီးႁႅင်း မိူဝ်ႈယင်းတိုၵ်ႉႁဵတ်းလႆႈၼႆႉ လူဝ်ႇႁိမ်ႁဵတ်းတိၵ်းတိၵ်းဢႃႈ။ ပေႃးဢမ်ႇႁဵတ်းလႆႈမႃးလႆႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႃႇ။ ႁူၵေႃႈၼူၵ်ႇ တႃၵေႃႈမူဝ်း ၶဵဝ်ႈၵေႃႈဝၢင်ႇမႃး။ ၵူၺ်းၵႃႈ သမ်ႉမၼ်းႁၢႆလွၵ်ႇႁၢႆလၢႆ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဵတ်းတင်ႈတႄႇငဝ်ႈထိုင်ပိုင်းမၼ်းတႄႉ ပေႃးထဝ်ႈၵႄႇမႃးၵေႃႈ မၼ်းမေႃထဝ်ႈဢႃႈ။ ထဝ်ႈၵေႃႈမေႃထဝ်ႈဢႃႈ၊ ပဵၼ်ၵေႃႈမေႃပဵၼ်ဢႃႈ၊ တၢႆၵေႃႈမေႃတၢႆဢႃႈ။ ထဝ်ႈၵေႃႈ မၼ်းထဝ်ႈလွၵ်ႇထဝ်ႈလၢႆ၊ ပဵၼ်ၵေႃႈ ဢမ်ႇပဵၼ်လွၵ်ႇပဵၼ်လၢႆ၊ တၢႆၵေႃႈ ဢမ်ႇတၢႆလွၵ်ႇတၢႆလၢႆ။ ပေႃးႁဝ်းၽိုၵ်းဝႆႉဢွၼ်တၢင်း ပေႃးထဝ်ႈဢမ်ႇမေႃထဝ်ႈၵေႃႈ ပိူၼ်ႈၸင်းဢႃႈ၊ ပဵၼ်ဢမ်ႇမေႃပဵၼ် ပိူၼ်ႈၸင်းဢႃႈ၊ တၢႆဢမ်ႇမေႃတၢႆ ပိူၼ်ႈၸင်းဢႃႈ။ ႁဝ်းဢမ်ႇသူပ်းၼမ်ၵေႃႈ ပိူၼ်ႈၸင်းၵၼ်ၼႃႇ။ ပေႃးမႃးၵၢၼ်တြႃးၼႆႉ ႁဝ်းသမ်ႉထိင်းသူပ်း ထိင်းတူဝ် ထိင်းၸႂ်လူင်း ၼႆႉႁဝ်းၽိုၵ်းထဝ်ႈၼႃႇ။ ပေႃးဢမ်ႇၽိုၵ်းထဝ်ႈၼႆ ထဝ်ႈဢမ်ႇသူပ်းၼမ် ၵမ်းၼမ် လၢတ်ႈၵႂႃႇၵႃႈဝႃႈၵႃႈပဵၼ်ၵေႃႈ လုၵ်ႈလၢၼ်ႁဝ်း ပီႈၼွင်ႉႁဝ်း ပိူၼ်ႈၸင်းဢႃႈ၊ ပိူၼ်ႈယူႇၸွမ်းႁဝ်းလႆႈႁိုင်၊ ပိူၼ်ႈပၢႆႈႁဝ်းဢႃႈ။ ပေႃးပဵၼ်မေႃပဵၼ်ၼႆ ၵုမ်ႇၵႃႈၶၢင်ႈတႂ်ႈၶၢင်ႈၼိူဝ် ႁႃႁွင်ႉႁႃၵေႃႉၼႃႈ ႁႃႁွင်ႉႁႃၵေႃႉၼႆႉယူႇ။ ဝၼ်းသွင်ဝၼ်းတႄႉ ဢမ်ႇပဵၼ်သင်ၼႃႇ၊ ဝူင်ႈသွင်ဝူင်ႈတႄႉ ဢမ်ႇပဵၼ်သင်ၼႃႇ။ ပေႃးဢၢၼ်ႇႁူဝ်လိူၼ်ႁူဝ်ပီမႃးတႄႉ ၽႂ်ၵေႃႈဢမ်ႇၶႂ်ႈပေႉလႆႈဢႃႈ။ ၸိူင်ႉၼၼ်ၼႃႇ ပေႃးဢမ်ႇမေႃပဵၼ်ၵေႃႈ ပေႃးတၢႆ ဢမ်ႇမေႃတၢႆၼႆၵေႃႈ တၢႆႁႃႁွင်ႉႁႆႈႁႃၵေႃႉၼၼ်ႉ ႁႃႁွင်ႉႁႃႁႆႈႁႃၵေႃႉၼၼ်ႉ ၸႂ်လမ်ႁင်းၵေႃႉၼႆႉ ၸႂ်လမ်ႁင်းၵေႃႉၼၼ်ႉ တီႈၵေႃႈၵွႆၼမ်ႉမၼ်းၼႃႇ ပေႃးတၢႆလူင်းတၢင်းတႂ်ႈၵၼ်ၼႃႇ။ ဢၼ်ၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇလႆႈၽိုၵ်းပဵၼ် ၽိုၵ်းထဝ်ႈ ၽိုၵ်းတၢႆ။ ထဝ်ႈၵေႃႈလူဝ်ႇမေႃထဝ်ႈ ပဵၼ်ၵေႃႈလူဝ်ႇမေႃပဵၼ် တၢႆၵေႃႈလူဝ်ႇမေႃတၢႆ။ ႁဝ်းၽိုၵ်းဝႆႉမိူဝ်ႈတိုၵ်ႉၼုမ်ႇ ပေႃးထဝ်ႈမႃးၼႆႉ ဢေႃႈ ၶၢဝ်းယၢမ်းမၼ်းထဝ်ႈမႃးၵေႃႈ ၵႃႈတေလႆႈယွမ်းႁပ်ႉ တူဝ်ၸဝ်ႈၵဝ်ႇၼႆႉထဝ်ႈယဝ်ႉ။ ႁဝ်းတေဢမ်ႇပၼ်တၢင်းမႆႈပိူၼ်ႈ တေဢမ်ႇသူပ်းၼမ် တေဢမ်ႇႁူၼမ်တႃၼမ် ၼၼ်ႉၼႃႇ။ မၼ်းၸဵပ်းမႃးၵႃႈႁိုဝ်ၼႆၵေႃႈ မဵဝ်းဢၼ်ယႃၵေႃႈ တေယႃဢဝ်ၵူၺ်း။ ပေႃးယႃဢမ်ႇႁၢႆမႃး ၵႃႈဢမ်ႇၸၢင်ႈႁဵတ်းႁိုဝ် ၵႃႈတေလႆႈယွမ်းႁပ်ႉ ၵႃႈတေလႆႈဢဝ်တြႃးယႃၵေႃႈယဝ်ႉ တေလႆႈဝူၼ်ႉဝၢင်းပဵၼ်တြႃးၵေႃႈယဝ်ႉ ၼႆၼႆႉ ပဵၼ်မေႃပဵၼ်ၼႃႇ။ ပေႃးဢမ်ႇပဵၼ်ၼၼ်ၼႆၵေႃႈ ၵုမ်ႇၵႃႈၶႂ်ႈႁႂ်ႈတူဝ်ၸဝ်ႈၵဝ်ႇၼႆႉ ႁၢႆဢွၵ်ႇတိၵ်းတိၵ်းလႄႈ ႁွင်ႉၵေႃႉၼၼ်ႉ ႁွင်ႉၵေႃႉၼႆႉ ႁႂ်ႈၵေႃႉၼၼ်ႉၵႂႃႇႁႃယႃၼၼ်ႉမႃး ၼႆႉပိူၼ်ႈလီ မိူဝ်းၸူၼ်းၵဝ်မိူဝ်းတူၺ်းလူး။ ဢွၼ်ႁႂ်ႈပိူၼ်ႈတုၵ်ႉၶၸွမ်းၼႃႇ ပိူၼ်ႈမီး ဢမ်ႇမီး ဢမ်ႇႁူႉၼႃႇ ၵမ်းၼႆႉ ပိူၼ်ႈဝႃႈမိူင်းၼႆႉပိူၼ်ႈယႃႁၢႆဝႃႈ ပိူၼ်ႈဝႃႈမိူင်းၼႃႈပိူၼ်ႈယႃႁၢႆဝႃႈ ဢွၼ်ႁႂ်ႈတုၵ်ႉၶ ဢွၼ်ႁႂ်ႈလုၵ်ႈလၢၼ်တုၵ်ႉၶ။ ပေႃးမီးတႄႉ ဢမ်ႇပဵၼ်သင်ၼႃႇ ၵႂႃႇပေႃးၸွတ်ႇလူၵ်ႈၵေႃႈ ပေႃးဢၼ်လုၵ်ႈလၢၼ်ဢမ်ႇမီးမႃးၼႆ တေႁဵတ်းႁိုဝ်လႃႇ။ ၵမ်းၵႃႈလႆႈၶၢႆႁႆႈၶၢႆသူၼ်ၶၢႆၼႃးၼၼ်ႉၼႃႇ။ ပိူၼ်ႈသမ်ႉၶၢႆၶၢႆၼင်ႇၵဝ်ႇ လူးသွင် ႁဝ်းပေႃးၸႅၵ်ႇပၼ်ၼၼ်ႉၼႃႇ။ ပေႃးမီးလုၵ်ႈၼမ်ၵေႃႈ ႁဝ်းပေႃးၸႅၵ်ႇပၼ်ပိူၼ်ႈမူတ်းၼၼ်ႉၼႃႇ။ ႁဝ်းသမ်ႉတေႁႂ်ႈၵေႃႉၼႆႉၶၢႆ ၵေႃႉၼၼ်ႉသမ်ႉၶၢႆ ၶဝ်သမ်ႉလႆႈၼင်ႇၵဝ်ႇ ၶီႈၵႄႉၵၼ်ၼႃႇ။ ႁဵတ်းၵႂႃႇႁႂ်ႈမႃးၽိတ်းၵၼ်ၼႃႇ။ မႃးႁႂ်ႈႁဝ်းၶၢႆတႄႉ ဢမ်ႇၸႂ်ႈၼႃႇ။ မိူဝ်ႈမႄႈႁဝ်းၸႅၵ်ႇ ပေႃႈႁဝ်းၸႅၵ်ႇၼႆႉ ဢမ်ႇၸႂ်ႈၸႅၵ်ႇၵေႃႉလဵဝ်လူး ၸႅၵ်ႇလၢႆလၢႆၵေႃႉလူး လူဝ်ႇ ပီႈၼွင်ႉၵၼ်လၢႆၵေႃႉၵေႃႈ လူဝ်ႇၸွႆႈၵၼ်ဢွၵ်ႇ လူဝ်ႇၸွႆႈၵၼ်လုမ်းလႃး ၼႆႉ ပီႈၼွင်ႉၵၼ် ၼိင်ႈၵၼ် ၽိတ်းၵၼ် ထဵင်ၵၼ် ၼႆႉ ပေႃးႁဝ်းဢမ်ႇမေႃထဝ်ႈ ဢမ်ႇမေႃပဵၼ် ပေႃးဢမ်ႇမေႃတၢႆၼႆၵေႃႈ တြႃးၵေႃႈ ႁဵတ်းၵၢၼ်လီၵုသူဝ်ႇဝႆႉၵေႃႈ ဢမ်ႇၶုၵ်းၸႂ်လႆႈ ၸဵပ်းၼႃႇ ၽိုၵ်းတၢႆဝႆႉၵေႃႈ ႁဝ်းဢမ်ႇပႆႇယၢမ်ႈၽိုၵ်းတႄႉတႄႉၼၼ်ႉၼႃႇ။ ပေႃးႁဝ်းမႃးယၢမ်ႈၽိုၵ်းၼႆ ႁဝ်းဢမ်ႇၵူဝ်တၢႆဢႃႈ။ မၼ်းၶႂ်ႈတၢႆၸိုင်ၵေႃႈတၢႆ ၵိူတ်ႇမႃးၵေႃႈတေလႆႈတၢႆၵူၺ်း။ ပေႃးဢမ်ႇပဵၼ်ၼၼ် ပေႃးဢမ်ႇၶႂ်ႈတၢႆမႃးၼႆ မၼ်းၵေႃႈပဵၼ်ၸႂ်ဢၼ်ဢမ်ႇလီ ၸႂ်ၵဝ်ႇသဝ်ႈဝဝ်းမွင် ပဵၼ်ၸႂ်ႁွင်ႉ ၸႂ်ႁႆႈ ၸႂ်ၶီ ၸႂ်မွင်။ ၵူၼ်းယူႇႁိမ်းႁွမ်းၸမ်ၵေႃႈ ပဵၼ်ဢၼ်တုၵ်ႉၶၶၢၼ်ၸႂ် ဢူၼ်မေႃးယွၼ်ႉပိူၼ်ႈ။ ပေႃးပဵၼ်ၼၼ်မႃးၵေႃႈ တုၵ်ႉၶၼၼ်ႉၼႃႇ။ ထိုင်တီႈၵမ်းၼိုင်ႈသုတ်းမႃး ထၢင်ႇတေပဵၼ်ၵူၼ်း မၼ်းပဵၼ်ၵူၼ်းလႄႈ လႆႈလႃႈလႃႈ မၼ်းတိုၼ်းပဵၼ်ၵေႃႉဢၼ်ၵႂႃႇတၢင်းတႂ်ႈယူႇတိၵ်းတိၵ်းဢႃႈ ၼႂ်းသီႇပုင်ႇသီႇပိူင်ၼၼ်ႉ။ လိူဝ်သေတၢင်းတႂ်ႈၼႆႉ ဢမ်ႇမီးဢၼ်လႂ်ယဝ်ႉဢႃႈ သဵၼ်ႈတၢင်းမၼ်းၼၼ်ႉ။ မၼ်းလီၵူဝ်လီၵၢၵ်ႇၵေႃႉၼၼ်ႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းသဵၼ်ႈတၢင်းႁႃႈသဵၼ်ႈၼၼ်ႉၼႃႇ ႁဝ်းထုၵ်ႇလီယၢင်ႈတၢင်းၵႂႃႇၼၼ်ႉ ပဵၼ်သဵၼ်ႈတၢင်းၼိပ်ႉပၢၼ်ႇ ပဵၼ်သဵၼ်ႈတၢင်းမၵ်ႉ။ တႃႇတေႁၼ်မၵ်ႉတြႃး ၽူဝ်ႇတြႃးလႆႈၼၼ်ႉၼႆႉၵေႃႈ တေလႆႈယၢင်ႈၸွမ်းသဵၼ်ႈတၢင်းမၵ်ႉၼၼ်ႉၵေႃႈ ၼႂ်းဢရိယမၵ်ႉၵပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိ။ ႁဝ်းမႃးၼင်ႈႁၼ်သၽႃႇဝပိူင်တႄႉ ဝူၼ်ႉႁၼ်သၽေႃးသၽႃႇဝပိူင်တႄႉ ထိင်းသူပ်း ထိင်းတူဝ် ထိင်းၸႂ် လႄႈသင် တၢင်းၶတ်းၸႂ် လႄႈသင် သတိတိုၼ်ႇႁူႉတူဝ်ယူႇၼၼ်ႉ လႄႈသင် သမႃႇထိ လႄႈသင် ၼႂ်းဢရိယမၵ်ႉၵပႅတ်ႇပိူင် ဢၼ်ဝႃႈၼၼ်ႉ ပိၺ်ႇၺႃႇ သီႇလ သမႃႇထိ ဢၼ်ႁဝ်းၼင်ႈယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်ပဝ်ႉမၢႆႁဝ်းၼႆႉ ပဵၼ်ၼိပ်ႉပၢၼ်ႇ။ ယိူင်းဢၢၼ်းႁဝ်းၼႆႉ ႁဝ်းၶႂ်ႈပိၵ်ႉဢပႄႇသီႇၽုမ်ႇမိ ပဝ်ႉမၢႆသုင်သုတ်းၼႆႉ ပဵၼ်ၼိပ်ႉပၢၼ်ႇ။ ၼင်ႇႁိုဝ်လႄႈ ပေႃးတေပိုတ်ႇၽၵ်းတူၼိပ်ႉပၢၼ်ႇ ၼင်ႇႁိုဝ်လႄႈ ပေႃးတေပိၵ်ႉဢပႄႇသီႇၽုမ်ႇမိလႆႈၼႆႉ ဢၼ်ၼႆႉပဵၼ်ပဝ်ႉမၢႆဢၼ်သုင်သုတ်း ဢၼ်ႁဝ်းလႆႈႁဵတ်းၵၢၼ်ဝိပသ်သၼႃႇ ႁဵတ်းၵၢၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ ဝႃႈႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ။ ဢၼ်တႄႉပဵၼ်သင် ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ ဢၼ်ၼႆႉမၼ်းမီးတႄႉ မီးၵူႈၵေႃႉ ၸႅတ်ႈတႄႉ မၢၼ်ႇတႄႉ မီးတႄႉ ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼႆႉ ပဵၼ်သင် ပဵၼ်တုၵ်ႉၶ။ ဢၼ်ႁၼ်ယူႇၼၼ်ႉ ႁၼ်ၸဵပ်း ဢၼ်ႁူႉယူႇၼၼ်ႉ ပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉဢဝ်ၼၼ်ႉ ပဵၼ်ဝေႇတၼႃႇ၊ ဢၼ်ႁၼ်ၼၼ်ႉ ပဵၼ်ရုပ်ႈ၊ ဢၼ်ႁူႉၼၼ်ႉ ပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉဢဝ်ၼၼ်ႉ ပဵၼ်ဝေႇတၼႃႇ။ ထမ်းသၢမ်တူဝ်ၼႆႉ မၼ်းပဵၼ်ထမ်းတႃႇတေၵႂႃႇၼိပ်ႉပၢၼ်ႇ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်တူဝ်ၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ် ၸႂ်ၵဝ် ၸဵပ်းၵဝ်။ ဢၼ်ၼႆႉ တၢင်းႁၼ်ၽိတ်း။ တၢင်းႁၼ်မၢၼ်ႇမႅၼ်ႈသမ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ တၢင်းဝူၼ်ႉၽိတ်းသမ်ႉ ၽိုၼ်ႉပၼ်ၼႆ ၼိုင်ပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ ဝၼ်းၼႃႈမႃးၵေႃႈ ႁဵတ်းလီလီလႄႈ လိူၼ်ၼႃႈ ပၢတ်ႈၼႃႈမႃးၵေႃႈ ႁဵတ်းလီလီလႄႈ လိူၼ်ၼႃႈမႃးၵေႃႈ ႁဵတ်းလီလီလႄႈ ပီတေမႃးၵေႃႈ ႁဵတ်းလီလီလႄႈ ဢသၢၵ်ႈယႂ်ႇမႃးထႅင်ႈဢိတ်းၵေႃႈ ႁဵတ်းလီလီလႄႈ ထဝ်ႈမႃးထႅင်ႈဢိတ်းၵေႃႈ ႁဵတ်းလီလီလႄႈ ၸၢတ်ႈၼႃႈမႃးၵေႃႈ ႁဵတ်းလႄႈၼႆႉ ဢၼ်ၼႆႉ တၢင်းဝူၼ်ႉၽိတ်း။ တၢင်းဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ဢမ်ႇပႂ်ႉယဝ်ႉဝၼ်းၼႃႈ ဢမ်ႇပႂ်ႉယဝ်ႉဝူင်ႈၼႃႈ ဢမ်ႇပႂ်ႉယဝ်ႉလိူၼ်ၼႃႈ ဢမ်ႇပႂ်ႉယဝ်ႉပီၼႃႈ ဢမ်ႇပႂ်ႉယဝ်ႉၸၢတ်ႈၼႃႈ။ ႁဵတ်းမိူဝ်ႈလႂ်ၵေႃႈ ၵဝ်တေၶဝ်ႈၸႂ်မိူဝ်ႈၼၼ်ႉ၊ ႁဵတ်းမိူဝ်ႈလႂ် ၵဝ်တေႁတ်းၸုၼ်ႉမိူဝ်ႈၼၼ်ႉ။ တေလႆႈမီးလွင်ႈတၢင်းႁတ်းႁတ်းၸိူင်ႉၼႆ။ ပေႃးမီးလွင်ႈတၢင်းႁတ်းႁတ်းၸိူင်ႉၼႆၼႆႉ ဢပႄႇသီႇၽုမ်ႇမိၼႆႉ မၼ်းၵွႆႈၵွႆႈပိၵ်ႉဢႃႈ။ ၽရတူႇၼိပ်ႉပၢၼ်ႇၼႆႉ ၵွႆႈၵွႆႈပိုတ်ႇဢႃႈ။ ၵမ်းလဵဝ်ၵေႃႈ ပေႃးဝႃႈမၼ်းပိၵ်ႉယဝ်ႉၵေႃႈ ပိုတ်ႇၵမ်းလဵဝ်။ မၼ်းဢမ်ႇၸႂ်ႈဝႃႈ ပိၵ်ႉယဝ်ႉ ႁိုင်ႁိုင်မႃးၵွႆႈပိုတ်ႇ ဢမ်ႇၸႂ်ႈ။ ပေႃးမၼ်းပိၵ်ႉလႆႈယဝ်ႉၼႆၵေႃႈ ဢပႄႇသီႇၽုမ်ႇၼႆႉ ပိၵ်ႉလႆႈယဝ်ႉၼႆၵေႃႈ ၽရတူႇၼိပ်ႉပၢၼ်ႇၼႆႉ ပိုတ်ႇၵမ်းလဵဝ်ဢႃႈ။ ႁဝ်းလူဝ်ႇသိုပ်ႇယၢင်ႈၵႂႃႇၵူၺ်းဢႃႈ၊ မၼ်းဢမ်ႇၵႆယဝ်ႉဢႃႈ။ ဢိူဝ်ႈ မၼ်းဝႆးပေႃးတၢၼ်ႇၼၼ်ႉၼႃႇ။ ဢၼ်ၼႆႉပဵၼ်သဵၼ်ႈတၢင်း ဢၼ်ႁဝ်းတေဢမ်ႇလႆႈမႃးၵိူတ်ႇထဝ်ႈပဵၼ်တၢႆ တေဢမ်ႇလႆႈမႃးတုၵ်ႉၶထႅင်ႈ။ ပေႃးဢမ်ႇပဵၼ်ၼၼ်ၼႆၼႆႉ ႁဝ်းတေလႆႈၵိူတ်ႇ ၵိူတ်ႇထဝ်ႈ ထဝ်ႈပဵၼ်တၢႆ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ဢီႈပွၵ်ႈ။ ႁဝ်းဝႃႈ လီၵေႇသုတ်းမၼ်း ႁဝ်းႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မႅၼ်ႈၼၼ်ႉ ႁဝ်းႁဵတ်းၵႂႃႇ ၵူႈမိုဝ်ႉ ၵူႈၶိင်ႇ ၵူႈၶၢဝ်းယၢမ်း ၵူႈဝၼ်း ၵူႈဝၼ်း ႁဝ်းဢမ်ႇလူင်ဢမ်ႇလိုမ်း။ ၼႂ်းၼႃႈသီႇၼႃႈၼႆႉ ႁဝ်းသမ်ႉတေလႆႈၼင်ႇၵဝ်ႇၼၼ်ႉ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ။ ဝၼ်းၼႃႈ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ ပေႃးႁဵတ်းယူႇၵူႈဝၼ်းၵေႃႈ ဝူင်ႈၼိုင်ႈၵေႃႈဝူင်ႈၼိုင်ႈဢႃႈ ပေႃးႁဵတ်းယူႇၵူႈဝူင်ႈၵေႃႈ လိူၼ်ၼိုင်ႈၵေႃႈလိူၼ်ၼိုင်ႈဢႃႈ ပေႃးႁဵတ်းၵူႈလိူၼ်ၵေႃႈ ပီၼိုင်ႈၵေႃႈပီၼိုင်ႈဢႃႈ ပေႃးႁဵတ်းၵူႈပီၵေႃႈ ၸၢတ်ႈၼိုင်ႈၵေႃႈၸၢတ်ႈၼိုင်ႈဢႃႈ။ သင်ဝႃႈတၢႆၵႂႃႇယဝ်ႉၼႆၵေႃႈ ပေႃးတၢႆလူၺ်ႈလွင်ႈဢၼတ်ႉတၼႆႉ မၼ်းတေၶိုၼ်ႈတၢင်းၼိူဝ်၊ ပေႃးတၢႆလွင်ႈဢတ်ႉတ မၼ်းတေလူင်းတၢင်းတႂ်ႈ။ တၢႆလူၺ်ႈလွင်ႈဢၼတ်ႉတၼႆႉၵေႃႈ ပေႃးတၢႆၵႂႃႇၵေႃႈ ပေႃးၵႂႃႇၵိူတ်ႇမႂ်ႇၵေႃႈ ပဵၼ်ၽီၵမ်းလဵဝ်ၵေႃႈ ၸၢင်ႈပဵၼ်လႆႈ မိူၼ်ၼင်ႇၶုၼ်ၽီမႃႇၶၼၼ်ႉၼႃႇ။ ပေႃးဝႃႈမၼ်းတၢႆယဝ်ႉ မၼ်းလႆႈတြႃး မၼ်းၵေႃႈတၢႆၼေႃႈ။ ပေႃးတၢႆယဝ်ႉၵေႃႈ ၵိူတ်ႇၶိုၼ်းမႂ်ႇၵေႃႈ ပဵၼ်ၽီမႂ်ႇ ပဵၼ်ၽီၼုမ်ႇၵမ်းလဵဝ်ၼႃႇ။ ၶိုၼ်းၵိူတ်ႇၼပ်ႉၼိုင်ႈၶိုၼ်းဢၼ်ၼၼ်ႉ ဢသၢၵ်ႈမၼ်းသုတ်းယဝ်ႉၼႃႇ။ ၵွပ်ႈပိူဝ်ႈၼၼ် ၵုင်ႇၵျေးၸူး ၽြႃး တြႃး သင်ႇၶႃႇၼႆႉ မၼ်းမျၢတ်ႈယႂ်ႇၼႃႇၼႆႉ။ တီႈဝႃႈ ၵုင်ႇၽြႃးပဵၼ်ၸဝ်ႈဢၼ်လဵဝ်ၵူၺ်း မျၢတ်ႈၵေႃႈဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ် ၸဝ်ႈၵတ်ႉသပၼႆႉ ပဵၼ်ၵုင်ႇသင်ႇၶႃႇၼၼ်ႉၼႃႇ။ ၵွပ်ႈပိူဝ်ႈလႆႈလူႇတၢၼ်း ၶဝ်ႈသွမ်းၽၵ်းသွမ်း တီႈၸဝ်ႈမႁႃႇၵတ်ႉသပ ဢၼ်တီႈလႆႈဢွၵ်ႇၼိရေႃးထသမႃႇပတ်ႉၼႆႉ ၼၼ်ႉပဵၼ်ၵုင်ႇသင်ႇၶႃႇ။ တၢင်းၼႆႉသွင်မႃး ၵွပ်ႈပိူဝ်ႈလႆႈထွမ်ႇၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈႁဝ်း ပဵၼ်ထမ်းၼၼ်ႉၼႃႇ။ ဢၼ်ၼႆႉပဵၼ်ၵုင်ႇထမ်ႇမ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေၽြႃးပဵၼ်ၸဝ်ႈဝႆႉလႄႈ မၼ်းၵေႃႈၸင်ႇတေလႆႈထူပ်းတြႃးၵႂႃႇ။ ၼၼ်ႉၵေႃႈပဵၼ်ၽြႃးၼႆႉ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၼႂ်းသၢမ်ပိူင်ၼႆႉ မၼ်းဢမ်ႇၽၢၵ်ႈၵၼ်လႆႈ။ ၵွပ်ႈပိူဝ်ႈမီးၵုင်ႇၵျေးၸူးၼိူဝ်ၽြႃး တြႃး သင်ႇၶႃႇလႄႈ မၼ်းၵေႃႈပေႃးလႆႈတြႃးၵႂႃႇၼႆႉ ပဵၼ်ၽီၼၼ်ႉ လႆႈၽုင်းတၶူဝ်းၵႂႃႇလႄႈ မၼ်းၸင်ႇလႆႈယူႇၼႂ်းၶၢဝ်းၵၢင်ၵႄႈပိူၼ်ႈလႆႈဢႃႈ ၵမ်းၼႆႉ။ ပဵၼ်ၽီၵေႃႈ ဢမ်ႇလႆႈၵူဝ်လႆႈႁႄ ဢမ်ႇလႆႈသိူင်ႇလႆႈသိမ်း ဢမ်ႇလႆႈမၵ်ႉလႆႈမႅပ်ႈၼႃႇ။ မၼ်းၵေႃႈပဵၼ်ၽီၵေႃႈ ငဝ်းလႅင်းၵေႃႈမိူၼ်ပိူၼ်ႈၼၼ်ႉၼႃႇ၊ မၼ်းၵေႃႈပဵၼ်ၽီဢရိယႃႇႁဝ်းလူး မိူၼ်ၼၼ်ၼင်ႇၵဝ်ႇ၊ ႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ပေႃးတၢႆလူၺ်ႈလွင်ႈဢၼတ်ႉတၼႆႉ ဢမ်ႇသၢင်ႇထုၵ်ႇမႃး။ ပေႃးၵိူတ်ႇမႂ်ႇ ႁဝ်းပဵၼ်ဢရိယႃႇၵမ်းလဵဝ်ၵေႃႈလႆႈ၊ ပဵၼ်ၽီဢရိယႃႇၵေႃႈပဵၼ်လႆႈ။ ၼၼ်ႉၵေႃႈ ဢမ်ႇပႆႇပဵၼ်တိူဝ်ႉ တိုၵ်ႉပဵၼ်လွင်ႈဢရိယႃႇၼင်ႇၵဝ်ႇ။ မိူင်းၽီတဵမ်ပိၵ်ႉၵႂႃႇသဵင်ႈလူး။ ၽီၶဝ်ၼၼ်ႉ ၼႂ်းမိူင်းတႃႇဝတိင်ႇသႃႇ မိူင်းတုသိတႃႇၶဝ်ၸိူဝ်းၼႆႉ မိူင်းယႃႇမႃႇၸိူဝ်းၼႆႉၵေႃႈ ၼမ်ၼႃႇ။ ဢၼ်ၼမ်ၼႃႇလိူဝ်ပိူၼ်ႈၼႆႉ ၼႂ်းမိူင်းတႃႇဝတိင်ႇသႃႇဝႃႈ လႄႈ မိူင်းတုသိတႃႇၼႆႉ ၼမ်ဝႃႈ။ ၽီၶဝ်ၵေႃႈ ၵိူတ်ႇတီႈၼၼ်ႈၼႆႉ။ ပေႃးထိုင်လိူၼ်လပ်းလိူၼ်မူၼ်းမႃးၼႆႉၵေႃႈ ပိူၼ်ႈမႃးၸူႉတုမ်ၵၼ် မႃးႁေႃးတြႃး ထွမ်ႇတြႃးမိူၼ်ၵၼ်ၼင်ႇၵဝ်ႇ။ ႁဝ်းၵေႃႈလႆႈၸၢင်ႈပဵၼ်ၸိူင်ႉၼၼ်ၼင်ႇၵဝ်ႇ ႁဝ်းလႆႈၵႂႃႇႁဵတ်းၵေႃႉ ပေႃးပဵၼ်ၽူႈၸၢႆးၵေႃႈ ႁဝ်းလႆႈၵႂႃႇႁဵတ်းၵေႃႉ ဢၼႃႇထပိၼ်ႇတိၵသထေးၶဝ် ၶုၼ်ႁေႃၶမ်းပိမ်ႇပိသႃႇရၶဝ် ၼႂ်းၵူၼ်းၼႂ်းမိူင်းသႃႇဝတ်ႉထီႇၶဝ် ၼႂ်းမိူင်းမၵထ ယႃႇသၸူဝ်ႇၶဝ်ၼၼ်ႉၼႆႉၵေႃႈ မီးတင်းၼမ်။ ၽီၶဝ်ၵေႃႈ မီးတင်းၼမ် ဢၼ်ပဵၼ်ဢရိယႃႇၵႂႃႇ။ ပေႃးပဵၼ်ၽူႈယိင်းၼႆႉၵေႃႈ တေလႆႈၵႂႃႇႁဵတ်းၵေႃႉၼၢင်းဝိသႃႇၶႃႇၶဝ်ၸိူဝ်းၼၼ်ႉ တီႈဢၼ်ၶဝ်ပဵၼ်ဢရိယႃႇၵႂႃႇ ဢၼ်ၸုမ်းလုၵ်ႈၼွင်ႉတပႄးမၼ်းၸိူဝ်းၼၼ်ႉ ပဵၼ်ဢရိယႃႇၵႂႃႇ။ ၵေႃႈတေလႆႈၵႂႃႇယူႇၸွမ်းၸိူင်ႉၼၼ်ၼႃႇ။ ၵတ်းယဵၼ်ၼေႃႈ ဢရိယႃႇၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ တိုၼ်းဢမ်ႇပွၵ်ႈၶိုၼ်းၼႃႇ တႃႇတေမႃးတႄႇပတိသၼ်ႇထေႇၶိုၼ်း ဢမ်ႇမီးဢႃႈ။ လူၺ်ႈသေၶိုၼ်ႈ ၶိုၼ်ႈတိၵ်းတိၵ်းဢႃႈ။ ပိူၼ်ႈႁွင်ႉဝႃႈ ၵၢမ်ႇဢၵုသူဝ်ႇၼႆႉ သုတ်းယဝ်ႉ ဢမ်ႇမီးဢႃႈ ပေႃးပဵၼ်ဢရိယႃႇ။ ပေႃးတၢႆယဝ်ႉၼႃႇ ပေႃးဢမ်ႇပႆႇတၢႆ လႆႈၶၢမ်ႇမိူၼ်ၼင်ႇၵဝ်ႇ ပေႃးတိုၵ်ႉပဵၼ်ၵူၼ်းယူႇတႄႉ ပေႃးတၢႆပဵၼ်ၵူၼ်းယဝ်ႉ ပေႃးၵႂႃႇႁွတ်ႈထိုင်မိူင်းၽီၼႆႉ မူတ်းဢႃႈ ဢမ်ႇမီးဢႃႈ။ ဢၵုသူဝ်ႇဢၼ်ဝႃႈၼၼ်ႉ ၵၢမ်ႇႁၢႆႉဢၼ်ဝႃႈၼၼ်ႉ ယႃႇပေထၢမ်ႁႃ မၼ်းဢမ်ႇမီးယဝ်ႉဢႃႈ။ လိူဝ်သေၵၢမ်ႇလီၵေႃႈ မၼ်းမီးဝႆႉ ၵေႃႈတိုၼ်းလႆႈႁပ်ႉၵၢမ်ႇဢဝ် တေလႆႈၸၢမ်ႇၵၢမ်ႇမၼ်းၼႃႇ။ ဢၼ်ၶၢမ်ႇလႄႈ ဢၼ်ၸၢမ်ႇ မၼ်းဢမ်ႇမိူၼ်ၵၼ်။ ဢၼ်ၶၢမ်ႇၼႆႉ မၼ်းၶၢမ်ႇတုၵ်ႉၶ ၶၢမ်ႇၵၢမ်ႇဢၵုသူဝ်ႇၼႃႇ။ ဢၼ်ၸၢမ်ႇ မၼ်းၸၢမ်ႇၵၢမ်ႇလီၼၼ်ႉၼႃႇ။ ဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉတၢင်းလီၼႆႉ တေလႆႈၸၢမ်ႇပူၺ်လီလီ။ ပေႃးၸၢမ်ႇပျေႃႇ ၸၢမ်ႇမူၼ်ႈ ၸၢမ်ႇသိူဝ်းၵေႃႈ ၵႂႃႇတေႃႇထိုင်ႁွတ်ႈထိုင်ၼိပ်ႉပၢၼ်ႇ ပွၵ်ႈၶိုၼ်းမႃးတႄႇပတိသၼ်ႇထေႇၼႃႇ။ ၼႆႉပိူၼ်ႈႁွင်ႉဢရိယႃႇ။ ပေႃးမႃးဝူၼ်ႉတူၺ်းလီလီၼႆႉ ပေႃးၽႂ်ဢမ်ႇၶႂ်ႈပဵၼ်ၵေႃႈ ငိူဝ်ႈၼၼ်ႉၼႃႇၼေႃႈ။ ပေႃးၶႂ်ႈပဵၼ်ၵေႃႈ လူဝ်ႇလႆႈယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉၼႃႇ။ မၼ်းဢမ်ႇမီးဢၼ်လႂ်တေႁဵတ်းလႆႈ လိူဝ်သေသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၵေႃႈ ဢၼ်တေႁဵတ်းလႆႈ။ လိူဝ်သေၼၼ်ႉ ပဵၼ်ၽီ ပဵၼ်ၸွမ်ၽီ ပဵၼ်ၶုၼ်ၽီယူႇသေတႃႉ ပေႃးဢမ်ႇပႆႇပဵၼ်တြႃး ဢမ်ႇပႆႇမီးတြႃး ဢမ်ႇပႆႇလႆႈတြႃး တေၵေႃႈတေလႆႈမႃးတၢႆ တီႈတေလႆႈမႃးၵိူတ်ႇမိူင်းၶူင်းၵၢင်။ ပေႃးဝႃႈမၼ်းၵိူတ်ႇယၢပ်ႇ ၵိူတ်ႇပဵၼ်ၵူၼ်းၼႆႉ ၵႃႈဢပႄႇသိပ်း မီးပၢႆးၼမ်ဢႃႈ။ ၽီၶဝ်ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တၢႆပဵၼ်ၽီ တႃႇတေၶိုၼ်းၵိူတ်ႇပဵၼ်ၵူၼ်း မီးၼိုင်ႈၵေႃႉ လိူဝ်သေၼၼ်ႉ ပွၵ်ႈၶိုၼ်း ဢပႄႇသိပ်း မီးသဵင်ႈဝႃႈ။ ၵွပ်ႈပိူဝ်ႈၵုသူဝ်ႇၵၢမ်ႇၶဝ်သဵင်ႈယဝ်ႉ ပေႃးသဵင်ႈယဝ်ႉ ဢၵုသူဝ်ႇၵၢမ်ႇမၼ်းပေႃႇမႃး၊ ပေႃးပေႃႇမႃး ၶဝ်ၵေႃႈတူၵ်းပဵၼ်သတ်းတိရိတ်ႉသၢၼ်ႇၼႆ ပဵတ်ႉတႃႇၼႆ ဢသုရၵၢႆႇၼႆ ၼႆၵေႃႈယဝ်ႉတႄႉ ဢၵုသူဝ်ႇၽႂ် ဢၵုသူဝ်ႇမၼ်း တီႈလႆႈႁဵတ်းဝႆႉ။ သၢင်ႈဢဝ်မိူၼ်ၼၼ်ၼင်ႇၵဝ်ႇဝႃႈ ယႃႇပေၵႂႃႇထၢင်ႇယႂ်ႇ ၽီလႆႈသၢင်ႈၼၼ်ႉ သၢင်ႈတၢႆဢဝ်ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ တႃႇတေပွၵ်ႈၶိုၼ်းပဵၼ်ၵူၼ်း မီးၼိုင်ႈၵေႃႉ လိူဝ်သေၼၼ်ႉၵႂႃႇ ပဵၼ်သီႇၽုမ်ႇ မီးသဵင်ႈသဵင်ႈဝႃႈ။ မၼ်းပဵၼ်တီႈဢၼ်ယဝ်ႉယႃႇႁိ ဢၼ်ၼႆႉတီႈဢႃႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ၼႂ်း 26 ၶူင်းၼႆႉ မၼ်းတေလႆႈၵိူတ်ႇထဝ်ႈပဵၼ်တၢႆ ၼႆႉတီႈဢႃႈ။ ၼႂ်းႁႃႈပုင်ႇ ၼႂ်းသုတ်းၸၼ်ႉသုတ်ႉထႃႇဝႃႇသ ၸဝ်ႈဢၼႃႇၵၢမ်ႇၼၼ်ႉ ပေႃးဝႃႈတၢႆၵေႃႈ ဢဝ်ၼိပ်ႉပၢၼ်ႇၵမ်းလဵဝ်။ ၵူၺ်းၵႃႈ ပေႃးႁဝ်းပဵၼ်ၽီမဵဝ်းဢရိယႃႇဝႃႈၼၼ်ႉ မၼ်းမျၢတ်ႈလိူဝ်ပိူၼ်ႈၼႃႇ။ ၸင်ႇဝႃႈ တီႈႁိုဝ်မၼ်းပဵၼ်ၶုၼ်ၼႆႉ ဢုပ်ႉ ပေႃးဝႃႈမၼ်းပဵၼ်ဢရိယႃႇမႃးၼႆ ၼမ်ႉတွၼ်းၽွၼ်းလီ ဢၼ်တီႈပဵၼ်သေႃးတႃႇပၼ်ႇၼၼ်ႉ သင်ဝႃႈၼႂ်းၵုၼ်သီႇၵုၼ်ၼႆႉ ႁဝ်းႁႂ်ႈႁဝ်းပဵၼ်ၶုၼ်ၵေႃႈ မၼ်းလႅၵ်ႈလႆႈဝႃႈ ဢၼ်ႁဝ်းလႆႈဢဝ်တြႃး ဢၼ်ႁဝ်းလႆႈတြႃးၼၼ်ႉ ၶိုဝ်းမၼ်းလႅၵ်ႈႁဝ်းပဵၼ်ၶုၼ် ပဵၼ်ၸဝ်ႈပဵၼ်ၶုၼ် ၼႂ်းၵုၼ်ၸုမ်ႇပူႇတီႇပီႇတင်းသီႇၼႆႉၵေႃႈ လိူဝ်သေၼၼ်ႉ ႁဝ်းၼႂ်းမိူင်းၽီတင်းသဵင်ႈၼႆႉ ႁဝ်းပဵၼ်ၶုၼ်ၵေႃႈ ယင်းဢမ်ႇလႅၵ်ႈလႆႈဝႃႈ ၼႂ်းမိူင်းသၢင်ၼႆႉ ႁဝ်းပဵၼ်ၶုၼ်ၵေႃႈ ဢမ်ႇလႅၵ်ႈလႆႈဝႃႈ။ ဢရသႃႇ ၼမ်ႉတွၼ်းၽွၼ်းလီၼၼ်ႉ မၼ်းမျၢတ်ႈပေႃးတၢၼ်ႇၼၼ်ႉ။ ၵွပ်ႈပိူဝ်ႈၼၼ် ပေႃးပဵၼ်ဢရိယႃႇဝႃႈၼၼ်ႉ မၼ်းပိၵ်ႉပႅတ်ႈ ဢပႄႇသီႇၽုမ်ႇမိ။ လိူဝ်သေၼၼ်ႉ ဢၵုသူဝ်ႇ ဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉၵေႃႈ ႁၢႆမူတ်း ဢမ်ႇမီးဢႃႈ။ လွတ်ႈလႅဝ်းမူတ်းမူတ်းသဵင်ႈသဵင်ႈဢႃႈ။ လိူဝ်သေၵုသူဝ်ႇဢၼ်လဵဝ်ဢႃႈ တီႈလႆႈၸၢမ်း ဢၼ်ၶၢမ်ႇၼႆႉ ဢမ်ႇလႆႈၶၢမ်ႇဢဝ် တေႃႇထိုင်မိူင်းၽီၶိုၼ်းၵႂႃႇ ႁွတ်ႈၸွတ်ႇထိုင် ဢဝ်ၼိပ်ႉပၢၼ်ႇ ၸဵတ်းၸၢတ်ႈၵေႃႈ ဢဝ်ၼိပ်ႉပၢၼ်ႇ၊ ပေႃးပဵၼ်သၵေႇတႃႇၵၢမ်ႇၵေႃႈ သၢမ်ၸၢတ်ႈ၊ ပေႃးပဵၼ်ဢၼႃႇၵၢမ်ႇၵေႃႈ ၸၢတ်ႈလဵဝ်၊ ပေႃးပဵၼ်ရႁၼ်းတႃႇၵေႃႈ ယဝ်ႉဢႃႈ ဢမ်ႇမီးဢႃႈ။ ၵွပ်ႈပိူဝ်ႈၼၼ်ၼႆ သဵၼ်ႈတၢင်းတီႈႁဝ်းမႃးႁဵတ်းယူႇၼႆႉ ၵွပ်ႈပိူဝ်ႈ ၼင်ႇႁဝ်းပေႃးတေပူၼ်ႉလွင်ႈတၢင်းတုၵ်ႉၶ ၶၢၼ်ၸႂ်တႄႉၼႆၵေႃႈ ၸွင်ႇတေလႆႈႁဵၼ်းႁူႉၸၵ်းတုၵ်ႉၶႁႂ်ႈလႆႈ။ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ။ ႁဵတ်းၵၢၼ်တြႃးၼႆႉ ယႃႇပေၵူဝ်၊ ႁဵတ်းတိၵ်းတိၵ်း ၸဵပ်းမႃးၵိုဝ်းၵေႃႈ ႁႂ်ႈႁဝ်းႁူမ်ၸူမ်း ႁပ်ႉတွၼ်ႈဝၢင်းပဵၼ်ဢၼတ်ႉတတိၵ်းတိၵ်း။ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းပႆႇထိုင်ၵေႃႈ ယႃႇပေၶၢၼ်ႉဝူၼ်ႉဝူၼ်ႉတိၵ်းတိၵ်း တိုၼ်းႁၼ် တိုၼ်းဝူၼ်ႉ တိုၼ်းဝူၼ်ႉ တိုၼ်းႁၼ် တိုၼ်းၽဵင်ႇပဵင်းၵၼ်။ ယႃႇပေလိုမ်း ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ဝႆႉသေႇသေႇ။ ယႃႇပေဢၢႆၼႆႉ ပေႃးတေႁဵတ်းၵၢၼ်တၢင်းလီၼႆႉ ႁဵတ်းၵၢၼ်တြႃး ႁဝ်းၼင်ႈႁိုဝ်ဢၢႆပိူၼ်ႈယူႇၼႆႉ မၼ်းလီဢၢႆၼၼ်ႉ။ ဢၼ်ႁဝ်းဢမ်ႇၼင်ႈႁိုဝ် ႁဝ်းလီဢၢႆပိူၼ်ႈ၊ ဢၼ်ႁဝ်းၵႆႉၽိုၼ်ႉၵႆႉၼိုင်ၼၼ်ႉၼႃႇ ဢၼ်ၼၼ်ႉၼႃႇ လီဢၢႆပိူၼ်ႈၼႃႇ။ ႁဝ်းမိုၼ်းတႃဝႃႈ ႁဝ်းၽိုၼ်ႉဝႃႈ ဢၼ်ၼၼ်ႉၼႃႇ လီဢၢႆ။ ၶွင်ႁဝ်းဢမ်ႇႁဵတ်းလႆႈၼၼ်ႉၼႃႇ ႁဝ်းလီဢၢႆ။ ဢၼ်ႁဝ်းၼင်ႈႁိုဝ် ဢၼ်ၼၼ်ႉမၼ်းလီဢၢႆ။ ဢၼ်ၼၼ်ႉပိူၼ်ႈႁွင်ႉဢႃႇသႃႇၼီႇ ပဵၼ်ၵေႃႉၸၢႆးႁတ်းႁၢၼ် ပဵၼ်ၵေႃႉၸၢႆးႁတ်းႁၢၼ် ပဵၼ်ဢႃႇသႃႇၼီႇ ပဵၼ်ၵေႃႉၵတ်ႉၶႅၼ်ႇ။ ဢၼ်လီဢၢႆပိူၼ်ႈၼၼ်ႉ ဢၼ်ႁဝ်းမွင်းၶိင်ႇ မွင်းၶၢဝ်း မွင်းယၢမ်း ဢၼ်ႁဝ်းၵႆႉၽိုၼ်ႉၵႆႉၼိုင် ဢၼ်ႁဝ်းၵႆႉၶၢႆႉၵႆႉယၢၼ် ႁဝ်းၵႆႉမိုၼ်းတႃ တီႈ ဢၼ်ၼၼ်ႉၼႃႇ လီဢၢႆပိူၼ်ႈ။ ဢၼ်ပိူၼ်ႈႁၢမ်ႈသမ်ႉႁဵတ်းၼၼ်ႉၼႃႇ လီဢၢႆ။ ဢၼ်ပိူၼ်ႈပၼ်ႁႅင်းသမ်ႉႁဵတ်းၼၼ်ႉ ဢၼ်ၼၼ်ႉလီဢၢႆ။ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေပဵၼ်ၶွင်ႁဝ်း။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ ႁင်းၽႂ်ႁင်းမၼ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႆႈသင် ဢၼ်ႁဝ်းဝူၼ်ႉလႆႈသင် ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။